ယၢမ်းလႂ်မီးမႃး လုၵ်ႈၸၢႆးဢွၼ်ႇၵေႃႉလဵဝ် တႃႇတေႁႂ်ႈပဵၼ်ပုၼ်ႈပၢင်ႇတၢင်းႁေႃ လုၵ်ႈၸၢႆးႁဝ်းၼၼ်ႉၵေႃႈ ဢေႃႈ ၵူၼ်းၼႆႉ ထဝ်ႈမႃးၵူႈမိူဝ်ႈၵူႈဝၼ်း တေဝႃႈ ၸဝ်ႈယႂ်ႇပိုင်ႈဢိင်ဢႃးၵူဝ် ႁဵတ်းၵိၼ်ၵၢၼ်ၵိၼ်ငၢၼ်းၵေႃႈ ၵၢၼ်ထဝ်ႈမႃးၵူႈမိူဝ်ႈၵူႈဝၼ်း ဢေႃႈ ႁဵတ်းၵိၼ်ၵူၼ်းၼႆႉၼေႃႈ ၼေႃႈ မၢင်ပွၵ်ႈမႃးၵေႃႈ တႃႇတေႁႂ်ႈပဵၼ်ပုၼ်ႈပၢင်ႇလုၵ်ႈၸၢႆးၵေႃႈၼၼ်ႉ ဢူဝ်ႈ ပႄႉယၢပ်ႇၸႂ်တႄႉတႄႉၼေႃႈ။ ႁႂ်ႈၶိင်းၼႆႉၵေႃႈ ပဵၼ်ၵူၼ်းၸၢႆးလင်ၵေႃႈ လူၺ်ႈဢမ်ႇလူဝ်ႇၸဝ်ႈ။ ပိူၼ်ႈပေႃးဝႃႈ ပဵၼ်ၵူၼ်းၸၢႆး ပေႃးၼမ်ႉလၢႆးဢမ်ႇႁႅင်ႈ ယႃႇၸီႇၸႂ်ၼႆ ဢမ်ႇၸႂ်ႈႁႃႉ။ ၸႂ်ႈယူႇလႄႈ တၢင်းၸိူဝ်းၼၼ်ႉတႄႉၵေႃႈ ပေႃးပဵၼ်ၼၼ်ၵေႃႈၼေႃႈ မိူၼ်ၼင်ႇသူတႄႉ ပဵၼ်ၵူၼ်းၼုမ်ႇႁဝ်းၼႃႇ လၢတ်ႈသင်ၵေႃႈပဵၼ်ၼၼ်ၼႃႇ။ ပေႃးၼၼ် မိူဝ်ႈၼႆႉ တႃႇတေပဵၼ်ပုၼ်ႈပၢင်ႇတႃႇလုၵ်ႈၸၢႆးႁဝ်းၼၼ်ႉ ၵဝ်တေၵႂႃႇ ဢေး မႄႈ လုၵ်ႈၸၢႆး ပႃႇႁူင်းႁဵၼ်း ပွၵ်ႈၶိုၼ်းမႃးယဝ်ႉဢေႃႈ။ ဢေႃႈ လုၵ်ႈၸၢႆးၵေႃႈမႃးယဝ်ႉႁႃႉ။ မႃးလႄႈမႄႈ မႃးလႄႈ ဢဝ်ထူင်ၵွင်ႈဝႆႉသေ လၢႆၶူဝ်းလႄႈမႄႈ။ ပေႃႈဢိူၺ်း မိူဝ်ႈၵႆႈ ပေႃႈမႄႈႁဝ်းၶဝ် ဝႃႈသင်ၶႃႈၼၼ်ႉ ၶႃႈလုၵ်ႈၸၢႆး ၸၼ်ႉယိူင်းဢိတ်းၼိုင်ႈၶႃႈဢေႃႈ။ ၵွပ်ႈပိူဝ်ႈႁႂ်ႈမႄႈသူၵေႃႈ တိုင်ႇပၢင်ႇၵၼ်လႄႈ လုၵ်ႈၸၢႆးၵေႃႈ ယႂ်ႇမႃးၵူႈမိူဝ်ႈၵူႈဝၼ်း တႃႇတေႁႂ်ႈပဵၼ်ပုၼ်ႈပၢင်ႇလုၵ်ႈၸၢႆးၵဝ် ပေႃးတေလီၵႂႃႇမိူဝ်းၼႃႈၼၼ်ႉ ၸင်ႇဝႃႈ ပေႃႈၵေႃႈ တိုင်ႇပၢင်ႇမႄႈသူလႄႈ ပေႃႈၸင်ႇဝႃႈ ဢေႃႈ ဢၼ်ၼႆႉ ပေႃႈႁဝ်းမႄႈႁဝ်းၶဝ် ယႃႇပေၶီၸႂ်သင်ၶႃႈ။ မိူၼ်ၼင်ႇ ဢၼ်ပဵၼ်ပေႃႈမႄႈႁဝ်းၶဝ်ၶႃႈၵေႃႈ ပိုင်ႈဢိင်ၸွမ်းယုၵ်ႉၼၢမ်ႇၽႂ်မၼ်းၶႃႈလႄႈ ဢမ်ႇလိုဝ်ႈလႆႈလွင်ႈဢၼိၵ်ႉၸသၽေႃးတြႃးၼၼ်ႉ ထဝ်ႈၵေႃႈထဝ်ႈမႃးၶႃႈယဝ်ႉ ဢမ်ႇၸႂ်ႈၶႃႈၼႄ ပေႃႈဢိူၺ်း။ တႃႇတေႁဵတ်းၵၢၼ်ၵေႃႈ သမ်ႉဢမ်ႇၸၢင်ႈ ႁဵတ်းယၢပ်ႇၵႂႃႇယၢပ်ႇပႆယၢပ်ႇ ၵွပ်ႈၼၼ်ၶႃႈလႄႈ လုၵ်ႈၸၢႆး တေဢွၵ်ႇႁူင်းႁဵၼ်းသေလႄႈ ႁဵတ်းလဵင်ႉႁႃလဵင်ႉပေႃႈမႄႈႁဝ်းၶဝ်ၶဝ် ဢၼ်ၼႆႉ ပေႃႈမႄႈႁဝ်းၶဝ် သမ်ႉတေဝႃႈႁိုဝ်ၶႃႈလႃႇ။ ၸႂ်ႈတႄႉ ၸႂ်ႈတႄႉ။ ပေႃးလုၵ်ႈၸၢႆးၵေႃႈ မီးတၢင်းပွင်ႇၸႂ်သေ လၵ်းလႅမ်သဵမ်ႈၵႂႃႇ ဝႃႈငၢႆႈၵႂႃႇၼႆၵေႃႈၼေႃႈ ပေႃႈတႄႉၵေႃႈ ႁိုဝ်တေၸၢင်ႈဝႃႈႁိုဝ်လႃႇ။ တေဝႃႈ လိၵ်ႈလၢႆးပၢႆးပေႇၵေႃႈ လုၵ်ႈၸၢႆးၵေႃႈ ပေႃးလႅဝ်လုၵ်ႉ တႃႇတေသုင်းၼႂ်းဝၢၼ်ႈၼႂ်းသူၼ်ၵေႃႈ လုၵ်ႈၸၢႆးၵေႃႈ တဵမ်ထူၼ်ႈယူႇ ႁင်းၽႂ်ႁင်းမၼ်းယဝ်ႉ။ ၵွပ်ႈပိူဝ်ႈၼႆ တေဝႃႈ ဝတ်ႉမုၼ်ၸဝ်ႈ ႁူင်းႁဵၼ်းၵျွင်းမုၼ်ၸဝ်ႈၼႆႉၵေႃႈ လုၵ်ႈၸၢႆးၵေႃႈ လႆႈယူႇမႃးယဝ်ႉ။ သင်ၸိူဝ်ႉဝႃႈ လုၵ်ႈၸၢႆးၶႂ်ႈႁဵတ်းလဵင်ႉပေႃႈမႄႈ တွပ်ႇၵုင်ႇၵျေးၸူးပေႃႈမႄႈၼႆၵေႃႈ ၵူၺ်းၵႃႈ ဢၼ်ပေႃႈတႄႉ ဢမ်ႇၶႂ်ႈပၼ်ဢွၵ်ႇသေတႃႉၵေႃႈ လုၵ်ႈၸၢႆးသမ်ႉဝႃႈ ၶႂ်ႈဢွၵ်ႇၼႆၵေႃႈ ဢဝ်ၵမ်လုၵ်ႈၸၢႆးၵဝ် ပျေႃႇၸႂ်ဝႃႈလႄႈ ၸၢင်ႈပဵၼ်သင်လႃႇ။ ၸႂ်ႈၶႃႈ ပေႃႈ ၸႂ်ႈၶႃႈ။ ၶႃႈၶဝ်ၵေႃႈ ဢၼ်ႁဝ်းၶႃႈလႆႈႁဵၼ်းသွၼ်ဢဝ်မႃး မိူၼ်ၼင်ႇမေႃသွၼ်ၶဝ်ၶႃႈ လႆႈတမ်းသွၼ်ပၼ် ၸွမ်းၼင်ႇလူင်ပွင်ၸိုင်ႈၶဝ် မီးဝႆႉမၢႆမီႈသီႇၵၢၼ်းသေလႄႈ ဗုဒ္ဓဘာသာ ယဉ်ကျေးမှု ၼႂ်းလွင်ႈၽၢႆႇယိၼ်းငႄႈလၵ်းလႅမ် ႁူႉၸွမ်းလွင်ႈၽၢႆႇၽႃႇသႃႇ ႁဝ်းၶႃႈ ပုတ်ႉထၽြႃးပဵၼ်ၸဝ်ႈ ၵေႃးတမ ႁဝ်းၶႃႈၼၼ်ႉၼႆ ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈတင်းသဵင်ႈၼႆ ၸင်ႇဝႃႈႁဝ်းၶႃႈၵေႃႈ လႆႈသွၼ်ႁဵၼ်းမႃးသေယဝ်ႉလႄႈ ယၢမ်းလဵဝ်သမ်ႉလႆႈမႃးယိၼ်းၶေႃႈၵႂၢမ်းဢၼ်ပေႃႈႁဝ်းၶႃႈ သမ်ႉပၼ်ဢဵၼ်ႁႅင်း ၶႃႈၵေႃႈပဵၼ်လုၵ်ႈၸၢႆး ၵေႃႈႁူင်းႁဵၼ်းမႃးၵေႃႈ တေဢမ်ႇပဵၼ်သင်ၼႆ ၶႃႈၵေႃႈမီးတၢင်းသုမ်းသိူဝ်းတီႈတီႈၶႃႈ ၼင်ႇႁိုဝ် လုၵ်ႈၸၢႆးတေလႆႈ တွပ်ႇတႅၼ်းၵုင်ႇၵျေးၸူးပေႃႈမႄႈၼၼ်ႉ လုၵ်ႈၸၢႆးတေၶတ်းၸႂ်ယူႇၶႃႈဢေႃႈ။ ပေႃးဝႃႈလုၵ်ႈၸၢႆးမီးတၢင်းပွင်ႇၸႂ် လၵ်းလႅမ်သဵင်ႈၵႂႃႇ ဝႃႈငၢႆႈပေႃးၼႆၵေႃႈ ပေႃႈၵေႃႈၸွၼ်ႇၸူမ်းတႄႉတႄႉယဝ်ႉ။ ဢၼ်ၼႆႉၵေႃႈ လႆႈၵႂႃႇလႄႇတၢင်း ၼမ်ႉၶိမ်ၼႆႉၵွၼ်ႇၼေႃႈ။ တူၺ်းၼႃႇ။ ယူႇပီႈၼွင်ႉၵႂႃႇလႃႈ မိူဝ်ႈၼႆႉ ယူႇပႂ်ႉႁိူၼ်းၼႃႇ။ ၵေႃႈလႆႈၵႂႃႇလႄႇတၢင်းၼမ်ႉၶိမ်ၼႆႉၵမ်း။ ဢူၺ်း မီးလႂ် ၶျေႃးသႅင်ၵႄႇ မီးလႂ်ၼႆ။ မီးၼႂ်းဢၢင်ႇသၢႆးၶႃႈ။ မိူဝ်ႈၼႆႉၵေႃႈ လူမ်းၵေႃႈမႃး ၽူၼ်ၵေႃႈ ဢၢပ်ႇတီႈမႃးၵေႃႈ လူလူ။ ဢိၼ်ႇၵၼ်ၼေႃႈ ၵၼ်ၵႂႃႇ။ ၶိင်းလွႆၵိၼ်ၵေႃႈ ၼႂ်းၵွင်လႄႈ မူတ်းယဝ်ႉၵေႃႈဝႃႈ ၵေႃႈမူတ်းႁၼ်ၽၼ်ၼႃႇ။ ႁိူၺ်း ၵိၼ်ၼႆႉ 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 ၼႃႇၵေႃႈဝႃႈ။ ၵေႃႈၼႆၸႃႉ ၼႆႉယူႇလႄႈ။ ႁိူၺ်း ၼၼ်ႉႁႃႉ။ ဢေႃႈ ဢၵျွင်းဝႃႈ ပဵၼ်လုင်းဝႆႉ ၸၢဝ်းသီႇပေႃႉၶႃႈၼေႃႈ။ ၵေႃႈလႄႈၵၼ်လႃႈ။ မႃးၵေႃႈလႆႈ မႃးၵေႃႈလႆႈ ယႃႇၽိတ်းၸႂ်ၶႃႈလႄႈၼေႃႈ။ ၽိတ်းၸႂ် ၽိတ်းၸႂ်ၶႃႈ။ မႃးၼင်ႈၵေႃႈလႆႈ မႃးၼင်ႈၵေႃႈလႆႈ။ လီ လီဢႃႈ။ ယဝ်ႉၶႃႈ ဝီႈၶႃႈၼေႃႈ မႆႈၶႃႈ။ မႆႈၸႂ်ၶႃႈၼႃႇ။ ၵိၼ်ၼမ်ႉၼႅင်ႈၶႃႈလႄႈ ဝၼ်းၼၼ်ႉၵေႃႈ။ လီယဝ်ႉ လီယဝ်ႉ။ ပေႃးဝႃႈ ၼႆၶႃႈ။ ၶႃႈၵေႃႈ ၵွပ်ႈပိူဝ်ႈႁိုင်ၼႃႇ ၸိူင်ႉၼႆ ဢမ်ႇလႆႈၽႅဝ် ၼႆၵႂႃႇ ဝႃႈမႃးလႄႈၼၼ်ႉတႄႉ လွင်ႈၼိုင်ႈသွင်တၢင်း ပေႃးၼင်ႇဝႃႈ ႁဝ်းလႆႈငိၼ်းၶၢဝ်ႇ လုၵ်ႈၸၢႆးၸဝ်ႈၵဝ်ႇ ဢွၵ်ႇႁူင်းႁဵၼ်းၼႆ ဝၼ်းၼႆႉလႄႈ ႁဝ်းၵေႃႈ မႃးလႄႇၸဝ်ႈၵဝ်ႇၼႆ။ ဢေႃႈ ပဵၼ်ၼင်ႇၼၼ်ၵွၼ်ႇၼေႃႈ။ တႄႉတႄႉ ၸႂ်ၶႃႈ ၶႃႈၵေႃႈသမ်ႉ ထဝ်ႈမႃးၵူႈမိူဝ်ႈၵူႈဝၼ်းဢဝ်ၶႃႈၼေႃႈ။ တေဝႃႈႁဵတ်းၵၢၼ်ၼႆၵေႃႈ ဢမ်ႇၸၢင်ႈ ၵွႆးတႄႉ ယႂ်ႇလုၵ်ႈၸၢႆးၵေႃႈ လဵဝ်လႄႈ ၸင်ႇဝႃႈလႆႈဢဝ်ႁူင်းႁဵၼ်းၵႂႃႇတၢင်းၼႆႉၶႃႈၼေႃႈ။ ဢူဝ်း ႁူႉပဵၼ်ၸိူင်ႉၼၼ်လႄႈ ႁူႉပဵၼ်ၸိူင်ႉၼၼ်လႄႈ။ မႄႈလုၵ်ႈဢွၼ်ႇၶဝ် ၸိူင်ႉၼႆၵႂႃႇၼႃႇ မူတ်းယဝ်ႉၼႆ။ ၵႂႃႇလႄႇတၢင်းဝၢၼ်ႈဢွင်ႇၼႆႉၵေႃႈ ၶႃႈၵေႃႈလၢတ်ႈၵႂၢမ်းၵႂႃႇ ၶႃႈသဵင်ၵေႃႈ ဢမ်ႇၶႂ်ႈဢွၵ်ႇလီၶႃႈယဝ်ႉ။ ထဝ်ႈမႃးၵူႈမိုဝ်ႉၵူႈဝၼ်းၼႃႇ ၸိူင်ႉၼႆၵႂႃႇ ႁဝ်းၶႃႈလႄႈ ၼႄၸဝ်ႈၵဝ်ႇၼႆႉလႄႈ ဢၼ်ၼႆႉၵေႃႈ ပဵၼ်ၵေႃႉပဵၼ်သႄႈၵၼ်မႃး ၸဵမ်လဵၵ်ႉၸဵမ်ၵႂၢင်ႈ ၼၼ်ႉလႄႈ ပေႃးပႃးပေႃးတေႃႇပဵၼ်ၵူၼ်းၼၢင်းၽၢင်မၼ်းၼႆႉ ၼၼ်ႉလႄႈ မႃးဝႃႈ ၵွပ်ႈပိူဝ်ႈဝႃႈ တီႈၵဝ်ၼႆႉ ၵၢၼ်ၵေႃႈၼမ် လွင်ႈလူဝ်ႇသိုဝ်ႉ လွင်ႈလူဝ်ႇၶၢႆ လွင်ႈတဵင်ႈလွင်ႈၸီး ၵူႈမဵဝ်းၼမ်တႄႉ ၼၼ်ႉလႄႈ ၵဝ်ၵေႃႈ သမ်ႉဢမ်ႇမီး ပေႃးဝႃႈၸၢႆးႁိူၼ်းၵေႃႈဝႆႉ ဢၼ်ၼႆႉတႄႉ ၵဝ်ၸဵၼ်းၸႃးဝႆႉ ဢၵျူဝ်းသွင်ၽၢႆႇသွင်တၢင်း ႁႂ်ႈပေႃးမီး ၸဵမ်ၵႃႈ ဝႃႈလုၵ်ႈၸၢႆးၸဝ်ႈၵဝ်ႇ ႁႂ်ႈပေႃးလႆႈလႅၼ်သႅမ်ၵႃႈ ၵဝ်တၢင်ႇမၼ်းၼၼ်ႉ ၵဝ်ၶႂ်ႈဝႃႈ တႃႇၸဝ်ႈၵဝ်ႇ ပွႆႇလုၵ်ႈၸၢႆးၸဝ်ႈၵဝ်ႇသေ မိူဝ်းယူႇၸွမ်းၵဝ်ၼႆဢေႃႈ။ ႁိုဝ်ဝႃႈ ၼၼ်ႉၶႃႈၵွၼ်ႇၼေႃႈ။ တွၼ်ႈတႃႇဝႃႈ ႁဝ်းၽၢႆႇၼွၵ်ႈၽၢႆႇလင် ၶွႆႈၸဝ်ႈၵဝ်ႇတူၺ်းလႄႈ ၸဝ်ႈၵဝ်ႇမိူဝ်းၶီႈၸႂ်။ ပေႃးမီးတီႈႁဝ်းၵေႃႈ မိူၼ်ၼင်ႇမီးတီႈၸဝ်ႈၵဝ်ႇယဝ်ႉ ၼႆၵႂႃႇ။ ပေႃးဝႃႈၸဝ်ႈၵဝ်ႇတေဝႃႈ ႁိုဝ် ၼႆ ထၢမ်တူၺ်းၼႆ။ ဢေႃႈ ၸိူင်ႉၼၼ်ၶႃႈၵွၼ်ႇၼေႃႈ။ ၶႃႈၵေႃႈ ဢမ်ႇလႆႈငိၼ်းၵႂၢမ်းၸိူင်ႉၼႆၵေႃႈ ပေႃးလုင်းၵွႆးၸႃး သမ်ႉမႃးလၢတ်ႈၸိူင်ႉၼႆ ၶႃႈၵေႃႈ ၵေႃႈတွၼ်ႈၸူမ်းတႄႉတႄႉယဝ်ႉ။ ႁႂ်ႈမၼ်းလူင်း ၵွပ်ႈပိူဝ်ႈၼႆလႄႈ ပေႃးလုင်းၵွႆးၸႃး ဝၼ်းၼၼ်ႉၵေႃႈ ၶႃႈတေထၢမ်တူၺ်းၵွၼ်ႇၶႃႈၵွၼ်ႇၼေႃႈ။ မၼ်းတေၽွမ်ႉ ဝၼ်းၼၼ်ႉၵေႃႈ။ ထၢမ်တူၺ်းၶႃႈ ထၢမ်တူၺ်းၶႃႈ မၼ်း လုၵ်ႈၸၢႆးဢႃႈ လူဝ်ႇၼမ်ႉၼဵင်ႈမႃးထႅင်ႈလူးဢႃႈပေႃႈ။ ၼမ်ႉၼဵင်ႈတႄႉတႄႉ မၼ်းဢမ်ႇလူဝ်ႇဢဝ်သုၵ်ႉၸႂ်ၶႃႈ မၼ်းလွႆးၶႃႈၵႂႃႇ။ မႃးၼႆလႄႈ ပေႃးၼၼ်ၵေႃႈ လုၵ်ႈၸၢႆး ၸဝ်ႈမႃးၶႃႈယဝ်ႉ ပေႃႈဢိူၺ်း လူရတ်ႉထႅင်ႈၶႃႈ။ ၼႆႉ လုၵ်ႈၸၢႆးဝႃႈ ၼႆႉပဵၼ် လုင်းၵွႆးၸႃး လူင်ဝဵင်းသိပ်းၵေႃႉ မႃးႁွင်ႉဢဝ်လုၵ်ႈၸၢႆးၵဝ် မိူဝ်းၸွမ်းဝႃႈၼႆ ၸွင်ႇလုၵ်ႈၸၢႆးတေၽွမ်ႉၶႃႈလႃႇဢေႈ။ ပေႃႈၶႃႈ ၸဝ်ႈလုင်းပွႆးၸႃးႁဝ်း ယူႇလီၵိၼ်ဝၢၼ် ၸႂ်ၶေႃးဢမ်ႇၸႃႉၶႃႈၼေႃႈ။ ဢေႃႈ ၵုင်ႇၽြႃးပဵၼ်ၸဝ်ႈ ၵုင်ႇၽြႃးပဵၼ်ၸဝ်ႈၼေႃႈ ဢၢႆႈယူႇလီၵိၼ်ဝၢၼ်ဢေႃႈလၢၼ် ဢၼ်ၵဝ်ပႆႇငိၼ်း ဢၼ်ၵဝ်ငိၼ်းၶၢဝ်ႇဝႃႈလႄႈ လုၵ်ႈလၢၼ်လုၵ်ႈၸၢႆး ၶိင်းဝႃႈ ၸိုၼ်ႈဢွၵ်ႇႁူင်းႁဵၼ်းၼႃႇၼႆလႄႈ ၵဝ်မႃးလႄႇၼႆႉ ၵဝ်ပေႃးဝႃႈ ႁႃဢုပ်ႇၵၼ်ဢဝ်ၼႆ လွင်ႈသွင်တၢင်းၼႆႉလႄႈ ပေႃးလၢၼ်ၸၢႆးတေပႃးပွင်ႇၸႂ် ပွင်ႇၸႂ်ၼႆ ၵေႃႈ ၼၼ်ႉသေတႃႉၵေႃႈ ၶႂ်ႈႁွင်ႉဢဝ်လၢၼ်ၸၢႆးၵဝ် မိူဝ်းယူႇတီႈၵဝ်ၼႆ ၶႂ်ႈဝႃႈၼႆၵေႃႈ ဝႃႈႁႂ်ႈၵွၼ်ႇၼႆၼေႃႈဢေႈ။ ၵေႃႈ လၢၼ်ၸၢႆးတေဝႃႈ ဢိူဝ်ႈ ၼႆၵႂႃႇ။ ဢေႃႈ ၶႃႈတႄႉၵေႃႈ တႃႇတေတွပ်ႇထဵင် ပေႃႈမႄႈၼၼ်ႉတႄႉ ဢမ်ႇမီးၶႃႈ။ လူဝ်ႇႁႂ်ႈ ပေႃႈမႄႈတင်းသွင်ႁဝ်းၶဝ်ၶႃႈ လႆႈယူႇၵဵဝ်ႇၵႂႃႇၵူၺ်းၶႃႈယဝ်ႉ။ လီယဝ်ႉ လီယဝ်ႉ ပေႃးလုၵ်ႈၸၢႆးၵေႃႈ မီးတၢင်းပွင်ႇၸႂ်ႁႄႉ ပေႃးၼႆၵေႃႈ ပေႃးတေဢမ်ႇၸၢင်ႈဝႃႈၼေႃႈ ၸွမ်းမိူဝ်းလႄႈ ၸွမ်းမိူဝ်းလႄႈ ပေႃးႁႅၼ်းၶူမ်းမႃးလႄႈ ပေႃးၼၼ်ၵေႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼၼ်ႉတႄႉ ႁဝ်းဝႃႈ မီးႁဝ်းလုၵ်ႈလၢၼ် သၢမ်ၵေႃႉၵေႃႈ ပႆႇၸႂ်ႈၼေႃႈ၊ ၵူၺ်းၵေႃႈ မႄႈၶဝ် ၸိူင်ႉၼႆ မီးၵႃႈလၢႆၼႆ ႁွင်ႉမႃးႁေလႄႈ ႁႂ်ႈမွၵ်ႈသေ ၵႄႇၵႄႇၵႄႇလႄႈ။ ၼႆႉ ၼႃႈ မႄႈဝုၼ်းၶႃႈ မႄႈဝုၼ်းၶႃႈ။ မႃးလႄႈ သူမႃးလႄႈ မႃးလႄႈ။ လီၼႃႇ သူမႃးၼႃႇ။ ႁႅၼ်းၶူမ်းမႃးလႄႈ ပေႃးၼၼ်ၵေႃႈ။ မႄႈ မႃးၼႆလူးၶႃႈ လုၵ်ႈၸၢႆး တေလၢတ်ႈမဵဝ်း။ ဢၼ်ၼႆႉ ပေႃႈလုင်းပွႆးၸၢဝ်းၶႃႈ ဝဵင်းသီႇပေႃႉ တေမႃးႁွင်ႉသူးဢဝ်ၶႃႈသေလႄႈ ႁႂ်ႈပေႃးလႆႈမိူဝ်းၸႂ်ႉမိူဝ်းသွႆ ၼႂ်းလွင်ႈလူၺ်ႈၵၢၼ်ငၢၼ်းဢၼ်တီႈ တၢင်းႁိူၼ်းသီႇပေႃႉၼၼ်ႉ သမ်ႉၼမ်ၼႆၶႃႈဝႃႈ ၵွပ်ႈၼၼ်ၶႃႈ မီးတၢင်းသုမ်းသိူဝ်းသေလႄႈ လၢတ်ႈၼႄၶိုၼ်းတီႈမဵဝ်းၶႃႈၼႆ မဵဝ်းၶႃႈ ပွႆႇၶႂၢင်ႉၶႃႈသေၵမ်းၶႃႈၼႃႈ။ လီၼႃႇ သူမႃးၼႃႇ။ ပေႃးၼၼ် ပေႃးၼႆ တၢင်းမဵဝ်းၶႃႈ ၶႃႈၵေႃႈပဵၼ်လုၵ်ႈၸၢႆးယွၼ်းၵၼ်ႇတေႃး ၵေႃႈပဵၼ်ပေႃႈမႄႈ ယွၼ်းႁႂ်ႈၶႃႈလုၵ်ႈၸၢႆးယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈဢေႃႈ။ လီယဝ်ႉ လီယဝ်ႉ ပေႃးၼၼ်ၵေႃႈ သႃႇထု သႃႇထု လုၵ်ႈၸၢႆးၵဝ် တဵမ်ထူၼ်ႈၼၼ်ႉ သၼ်ႇတႃႉၵၢင်ၸႂ် လုၵ်ႈၸၢႆးၵဝ် မီးၼၼ်ႉသေၵမ်းလူၺ်ႈတႃႉ မိူဝ်းလွႆးလွႆးၼႃႈ လုၵ်ႈၸၢႆးၼႃႈ။ ဢၢႆႈလၢၼ် ၶီႇလီလီ ဢၢႆႈလၢၼ်။ ဢေႃႈၶႃႈ။ ဢိူဝ်ႈ ၶီႇလီၼႃႇ။ ဢေႃႈ။ ဢိူဝ်ႈ လူင်း လူင်း လူင်း။ ဢေႃႈ လူင်းဢႃႈ။ ဢေႃႈ ပႃႈပႃႈၶဝ်မႃး ဢေႃႈၼွင်ႉ။ ဢိူဝ်ႈ မႃး မႃး ၼႆႉ ၶိုၼ်ႈမႃး လၢၼ်ၵၼ်မႃးၼႃႇၸႃႉ။ မီးမႃးၶႃႈ ပေႃႈလုင်း။ မီး မီး မီး။ ဢေႃႈ။ ၼႆႉ ၼၢႆးထဝ်ႈၶဝ် ယူႇပီႈၼွင်ႉဢၼ်ၼႆႉၼႆႉ ဢၢႆႈလၢၼ်ၸၢႆးၼႆႉၵေႃႈ မၼ်းပဵၼ်လုၵ်ႈၸိုင်ႈလွႆၸိုင်ႈၼႆႉ ၵေႃႈမၼ်းဢွၵ်ႇၵျွင်းၼႆႉ ၵေႃႈမိူဝ်းႁွင်ႉမၼ်းမႃးယူႇၸွမ်းႁဝ်း ၼႆလႄႈ ၸင်ႇဝႃႈ ၵေႃႈပေႃးၵေႃႈမီးၵူၼ်းႁဵတ်းၵၢၼ်ၼႆလႄႈ ၸိူင်ႉၼႆလႄႈ မၼ်းၼႆႉ ၵူၼ်းသၽေႃးလီသၽေႃးယူဝ်း ၵေႃႈသူပဵၼ်လုၵ်ႈလုၵ်ႈၸၢႆးသင်ၼႆၵေႃႈ သူတူၺ်းတူၺ်းၸႂ်ႈယဝ်ႉၼႃႇ ၸႂ်ႈႁိုဝ်။ ၸႂ်ႈယဝ်ႉ ၸႂ်ႈယဝ်ႉ သူပဵၼ်ၵူၼ်းၸၢႆးၼင်ႇၵၼ်ၼႃႇ ယွင်ႈၵိၼ်ၵၼ်ဢိူဝ်ႈ။ ႁေး ဢီႇၼွင်ႉ ဢေႃႈ ဢဝ်ၶူဝ်းမၼ်းၵႂႃႇသိုဝ်ႇဝႆႉတီႈၸွၵ်းၼၼ်ႉလႄႈ။ ဢေႃႈ ဢေႃႈ။ ႁဵတ်းတီႈလႄႈ ၵမ်းတဵမ်ၶိုၼ်းယဝ်ႉသိၼ်ယဝ်ႉ။ ႁဵတ်းတူၺ်းဝႃႈ ၸူၵ်ႈလႆႈဢူႈ။ လင်မၼ်း မၼ်းပေႃးသိုဝ်ႉဝႆႉယဝ်ႉၼႆ ပေႃးယဝ်ႉၵေႃႈ မႃးၼႆ လူၵႂႃႇယဝ်ႉ။ ၶဝ်ၼႆႉၶိုၼ်းဝႃႈ ပဵၼ်တူၺ်းယုၵ်ႉသိၼ်ယုၵ်ႉသၼ်ၼႃႇသေ ၶဝ်ၼႆႉ။ ၼႆႉ ယိင်းႁွမ် မႂ်းသတိၼႃႇမႂ်း။ ၵူၼ်းမိူင်းၼွင်မိူင်းပၢင်ႇၶဝ်ၼႆႉ မႂ်းဢမ်ႇလူဝ်ႇၵေႃႈ ယူႇၸမ်ၶဝ်မိူဝ်း။ မႄႈႁဝ်းဢမ်ႇလူဝ်ႇမႆႈၸႂ်သင် ၵွပ်ႈလုၵ်ႈယိင်း လုၵ်ႈယိင်းယင်းဢမ်ႇၼွၼ်းထၢၼ်ႇမၼ်းသေပွၵ်ႈၵွၼ်ႇၼႃႇ ၵူၼ်းၸိူင်ႉၼၼ်။ မိူၼ်ၼင်ႇမၼ်းမႃးယူႇႁိူၼ်းႁဝ်းၼႆႉ လုၵ်ႈယိင်းၶႅၼ်းယူႇယၢပ်ႇယၢပ်ႇၼႃႇၼႃႇမႄႈႁူႉ။ ဢမ်ႇႁူႉႁူႉသူၵေႃႈ ႁဝ်းမႃးသမ်ႉႁူႉလူး ၵူၼ်းမဵဝ်းၼၼ်ႉ။ ပေႃးမႃးၵေႃႈ လူဝ်ႇၸႂ်ႉတိၵ်းတိၵ်းဢိူဝ်ႈ မႄႈၵေႃႈ။ ၸႂ်ႈလႃႈ မႃးသႂ်ႇသင် သႂ်ႇသင်ၵေႃႈမီး။ ႁေး ဢၼ်ၼႆႉ မႃးၼႆလူး။ ၶႃႈ ယႃႇမႃးၶႃႈ။ ယဝ်ႉ ဢဝ်ၵႂႃႇသၵ်းလႄႈ ၶူဝ်းၸိူဝ်းၼႆႉ ၵုမ်ႇႁဵတ်းသင်ယူႇလႃႇ။ ယူႇလႃႇလႃႇ တေဢမ်ႇလႆႈၵူၺ်း မႂ်းၶႂ်ႈႁူႉ။ ပေႃးသၵ်းၶူဝ်းယဝ်ႉ ယူႇၼႂ်းသူၼ်မွၵ်ႇၼၼ်ႉၵေႃႈ လူဝ်ႇမၢႆ၊ ၶိုၼ်းၵေႃႈ လူဝ်ႇၽႃႇၼႆ။ ၶိုၼ်းတႄႉ မိူဝ်ႈဝႃးၶႃႈ ပေႃးၽႃႇဝႆႉၼႃႇၶႃႈဢေႃႈ။ ၽႃႇယဝ်ႉၵေႃႈ ၽႃႇထႅင်ႈဢၼ်ၼႆႉ။ ၼႂ်းပုင်းၸိူဝ်းၼၼ်ႉၵေႃႈ ဢမ်ႇမီးၼမ်ႉၼႆ ၵႂႃႇတဵၵ်းႁႂ်ႈတဵမ်တဵမ်ၼၼ်ႉ။ ဢေႃႈၶႃႈ ဢေႃႈၶႃႈ။ ပေႃးဝႃႈ လွင်ႈတုၵ်ႉၶဢၼ်ၸဝ်ႈၵဝ်ႇ ယူႇသဝ်းမႃး ဝၢၼ်ႈၼွၵ်ႈၼႃးပၢင်ႇဝၢၼ်ႈၼႆႉ ႁွတ်ႈၽႅဝ်ၼႃႈမႃးၼႂ်းဝဵင်းၼႆႉ ထၢင်ႇၵိုဝ်းဝႃႈ တေပျေႃႇၸိူင်ႉပိူၼ်ႈ ဢမ်ႇပျေႃႇလႆႈၼေႃႈ၊ ဢမ်ႇၽွင်းၼိူဝ်လႆႈၶႃႈလႄႈ၊ ဢမ်ႇၽွင်းလိုဝ်ႈလႆႈၶႃႈလႄႈ။ ဢေႃႈ ဢၵျွင်းဝႃႈ ၵၢမ်ႇဢၵျူဝ်းဢၼ်ဝႃႈၼႆႉ မီးတႄႉဝႆႉ။ လႆႈႁဵတ်းဢၵျွင်းမႃးၸိူင်ႉႁိုဝ်ၵေႃႈ လႆႈၶၢမ်ႇၶိုၼ်းဢၵျူဝ်းၸိူင်ႉၼၼ်ၼေႃႈ။ ဢေႃႈ ၽဝၼႆႉ လီၵူဝ်ႁႄတႄႉတႄႉ။ ၽဝၵဝ်ၼႆႉသမ်ႉ ၸိုင်ၸၢင်ႈပဵၼ်ၼႆၼေႃႈ။ ၼၢင်းယိင်းၶဝ်ၼႆႉ ပေႃးငိုၼ်းၶမ်းၼမ်လိူဝ်မႃးၼႆ လေႃးၽလမ်ႇမၢၵ်ႈ တေႃးသၸႂ်လမ် မေႃးႁၸႂ်သုမ်ႇၵုမ်ႈငမ်းတၼ် မႃႇၼႁူဝ်ၸႂ်ၽႅၼ်သုင် တိတ်ႉထိလွင်ႈထၢင်ႇထိူမ် ထၢင်ႇယၢမ်ႈၼိူဝ်ပိူၼ်ႈ ထၢင်ႇၽိတ်းၼိူဝ်ပိူၼ်ႈ ၸိူဝ်းၼႆႉ ပဵၼ်မႃးၸွမ်းၶဝ် သဵင်ႈသဵင်ႈယဝ်ႉၼေႃႈ။ ဢေႃႈ ၵူၼ်းႁဝ်းၼႆႉ မီးငိုၼ်းၶမ်းၵေႃႈ ၵူၼ်းၼင်ႇၵဝ်ႇ၊ ဢမ်ႇမီးငိုၼ်းၶမ်းၵေႃႈ ၵူၼ်းၼင်ႇၵဝ်ႇယဝ်ႉ။ တၢင်းႁဵတ်းၶဝ်ၼႆႉ သမ်ႉပေႃးတၢၼ်ႇတေပဵင်းလိူၼ်လၢဝ်ၵႂႃႇၵမ်းလဵဝ်ယဝ်ႉၼေႃႈ။ ဢၼ်ၼႆႉ သူတေႁူႉဢၵျွင်းလွင်ႈတၢင်းၸေႇတၼႃႇ ဢၢႆႈဝၢၼ်ႈၼွၵ်ႈၼႆႉယူႇ ဝၼ်းၼိုင်ႈလႂ် မႄႈလဵင်ႉသထေးဢိူၺ်။ ဢေႃႈ ၸဝ်ႈၵေႃႈ တိုၵ်ႉၸဝ်ႈယူႇဢေႈ။ ၵႂႃႇႁူတ်းၼမ်ႉသူၼ်မွၵ်ႇဢွၼ်တၢင်းသေလႄႈ ၵမ်းၸင်ႇၵွႆႈၵႂႃႇသၵ်းၶူဝ်းဢႃႈၼေႃႈ။ ဢေႃႈ မွၵ်ႇဢွၼ်ႇၸိူဝ်းၼႆႉ မၢင်တူၼ်ႈၵေႃႈတၢႆယဝ်ႉ တူၺ်းလူး တူၼ်ႈၼႆႉ မူၼ်ႈၵိၼ် သမ်ႉပေႃးၶႂ်ႈႁဵဝ်ႇၵႂႃႇယဝ်ႉၼႆၼေႃႈ။ ဢလူဝ်း ဢၼ်ၼႆႉ တႃဢမ်ႇႁၼ်ၼႃႇ။ ဢေႃႈၶႃႈ မႄႈလဵင်ႉဢိူၺ်း။ ၶူဝ်းၵဝ်ၼႆႉ ယၢမ်းမူတ်းယဝ်ႉၼႃႇၼႆႉ ၵေႃႈတိုၵ်ႉဢၢင်ႈၵႂႃႇၵႃႈလႂ်ၼႆႉ။ ဢေႃႈၶႃႈ ဢေႃႈၶႃႈ ၶႃႈယွၼ်းတွင်းပၢၼ်ႇဢိတ်းၼိုင်ႈၶႃႈၵႂႃႇ။ ဢမ်ႇႁၼ်ၶႃႈလႄႈ ၸင်ႇလႆႈဢဝ်ႁူတ်းၺႃး ၸဝ်ႈၼၢင်းလူင်ႁဝ်းၶႃႈယဝ်ႉ။ တႃမႃးမွၼ်ႇၼႄႇ တွင်းပၢၼ်ႇဢီႈသင် ႁဵတ်းၽိတ်းယဝ်ႉ ၸွင်ႇတွင်းပၢၼ်ႇၼႆႉ မီးထုၵ်ႇၸႃႇမၼ်းမႃးၶႂ်ႈႁူႉ။ ၸႂ်ႈယူႇၶႃႈ ၸႂ်ႈယူႇၶႃႈ။ ဢၼ်ၼႆႉ ၶႃႈၽိတ်းၶႃႈယဝ်ႉ။ ၵူၺ်းၵႃႈ ၶူဝ်း ပီႈၼၢင်း ယၢမ်းၵေႃႈယႃႇ ၵိုဝ်းၵေႃႈယႃႇ ၶူဝ်းပီႈၼၢင်းၼၼ်ႉ ၽႂ်ႁဵတ်းၵေႃႈ သၵ်းပၼ်ၶႃႈလႃႇသမ်ႉ။ ႁႃႉ ၽႂ်ၶႂ်ႈသၵ်းသၵ်းယဝ်ႉဢိူဝ်ႈ။ ဢေႃႈ မႃႇၼ မႃႇၼ ၸႃႉတၢၼ်ႇလႂ်ၵေႃႈ ဢမ်ႇပဵင်းလိူၼ်လၢဝ်လႆႈၼင်ႇၵဝ်ႇ ၼၢင်းဢိူၺ်း ၼၢင်း။ ဢေႃႈ ပီႈမွင်မွင်ၼႆႉ ၼၢၼ်းမႃးၸႃႉၼေႃႈ၊ လိုမ်းႁွမ်ၵႂႃႇယဝ်ႉႁိုဝ်ၵေႃႈဢမ်ႇႁူႉ။ ၼွင်ႉလၢဝ် ၼွင်ႉလၢဝ် ဢၼ်တီႈႁဝ်းၶဝ်မီးႁိူၼ်းယူႇႁႃႉၼႆႉ။ မီးၶႃႈဢေႃႈ ပီႈမွင်မွင်မႃးၶႃႈၼေႃႈ။ မႃးမိူဝ်ႈလဵဝ်ၼႆႉၼႃႇ ၼွင်ႉလၢဝ် ၵႂႃႇမိူဝ်းၼႂ်းႁိူၼ်း။ ဢေႃႈ ဢေႃႈ ၶိုၼ်ႈမိူဝ်းၶႃႈ။ ဢေႃႈ ဢၼ်တီႈႁဝ်းမီးယူႇၶႃႈၼေႃႈ။ မီးယူႇ လၢၼ်ၸၢႆး။ ဢေႃႈ ၸႂ်ႈၶႃႈ။ ႁိူၺ်း ပႆၽႅဝ်မႃးလႃႈလႃႈ။ ဢေႃႈ ၸႂ်ႈၶႃႈ မိူဝ်ႈၼႆႉ ၶိူင်ႈမိၼ်ၽႅဝ်လႃႈၵႂႃႇဢိတ်းၼိုင်ႈၶႃႈဢေႃႈ။ မႃးလႄႈ မႃးလႄႈ ၼင်ႈတီႈၼၼ်ႈလႄႈ။ ဢေႃႈ မိူဝ်ႈၼႆႉ ပေႃးဝႃႈၶိူင်ႈမိၼ်ၽႅဝ်ၼႆၵေႃႈ ၶႃႈမႃးတၢင်းၼႆႉၵမ်းလဵဝ်ၶႃႈယဝ်ႉ။ ၵွပ်ႈပိူဝ်ႈၶႃႈၵႂႃႇႁိုင်သေတႃႉၵေႃႈ ၶႃႈဢမ်ႇလိုမ်းလႆႈ ဢၼ်တီႈႁဝ်းၶဝ်ၼႆႉလႄႈ ၸင်ႇဝႃႈၽႅဝ်မႃးၵမ်းလဵဝ်ၶႃႈ မိူဝ်ႈၼႆႉ။ ဢေႃႈ လႆႈသင်မႃးၵူၺ်းၵူၺ်းလႃႈ ပတ်းၼႆႉၵေႃႈ ၽႅဝ်လႆႈၵူၺ်းၵူၺ်းၼႆ မွင်မွင်။ ဢေႃႈ ၽႅဝ်ၵႂႃႇၸပၢၼ်ႇလႄႈ ဢင်းၵလၢၼ်ႇၵူၺ်းၼင်ႇၵဝ်ႇၶႃႈ။ ၵႂႃႇလႂ်ၶႃႈလႃႇ ၼၢင်းႁွမ်ၼႆႉ။ မိူဝ်ႈၵႆႈမီးယူႇၼႂ်းသူၼ်မွၵ်ႇၼၼ်ႉဢေႃႈ။ ဢေႃႈ ပီႈမွင်မွင်မႃးၼေႃႈ လႆႈသင်မႃးၶႃႈ။ လႆႈမႃးယူႇ ၼၢင်းႁွမ်။ ၵွပ်ႈပိူဝ်ႈ ပီႈၵႂႃႇၵႆသေတႃႉၵေႃႈ ဢမ်ႇလိုမ်းၼၢင်းႁွမ်လႄႈ ၸင်ႇဝႃႈ လတ်းမႃးတၢင်းၼႆႉၵမ်းလဵဝ်ၼႃႇ ၼၢင်းႁွမ်။ ယဝ်ႉၼႆႉတႃႉ ၼၢင်းႁွမ် ၼႆႉပဵၼ်ၼမ်ႉႁွမ်ၸပၢၼ်ႇဢိူဝ်ႈၼႆႉ ၼၢင်းႁွမ်။ ဢေႃႈ ၵူၺ်းဝႃႈၶႃႈ။ ယဝ်ႉၼႆႉတႃႉ ဢၼ်တီႈႁဝ်းၼႆႉ ၶဝ်သိုဝ်ႉမႃး ၽႅၼ်ႇမိူင်းၸပၢၼ်ႇၶႃႈဢေႃႈ။ ယဝ်ႉၼႆႉ ထႅင်ႈတႃႇဢၢင်ႇၵျေႃႇၶႃႈၼေႃႈ။ လႆႈသိုဝ်ႉၵူတ်ႉၶဝ်သိုဝ်ႉမႃးလႆႈပၼ် 2200 ၶႃႈဢေႃႈ။ ယဝ်ႉၼႆႉ ထႅင်ႈတႃႇၼွင်ႉလၢဝ်။ ဢေႃႈ ဢေႃႈ ဢီႈသင်ၶႃႈၼၼ်ႉ ပီႈမွင်မွင်။ ထႅပ်ႈဢၼ်ဢိူဝ်ႈ ၼွင်ႉလၢဝ်ၵေႃႈ။ ၸွင်ႇၶႃႈ။ ၵႂႃႇလႂ်ၶႃႈလႃႇၼႆႉ ဢၢင်ႇၵျေႃႇႁဝ်းၼႆႉ။ ၵေႃႈလႄႈ ၸွင်ႇမႄႈၼႆႉဢိူဝ်ႈ ပိူၼ်ႈမွင်မွင် ပႆႇလႆႈၵိၼ်ၶဝ်ႈမႃးယဝ်ႉၼႆ။ ဢေႃႈ လဵပ်ႈလွႆႉၵိၼ်မႃးယဝ်ႉၶႃႈ။ ႁေး ၼၢင်းႁွမ်။ ဢေႃႈ။ ႁဵတ်းၼမ်ႉၼဵင်ႈၸဵမ်မႃးလႄႈမႄႈ ပိူၼ်ႈၵၼ်လႆႈၶူဝ်းၽၵ်းလၢၵ်ႈသွင်ႇမႃးပၼ်ႁဝ်းၼႆ။ ဢၼ်တီႈႁဝ်းၸီႇၸႅၼ်ႇဝႆႉၸိူင်ႉႁိုဝ်ၶႃႈလႃႇ ၸူဝ်ႈၶဝ်ၶဝ်ၵႂႃႇၼႆႉ တင်းၵေႃႈပဵၼ်ၼၢင်းႁွမ်လႄႈၶဝ်ၶဝ်ၼႆႉ။ ဢေႃႈ ၼၼ်ႉတႄႉ မွင်မွင်ၵေႃႈ ယႃႇမႆႈၸႂ်သင် တႃႇတေၵႃႈတႄႉဢမ်ႇမီး ၵေႃႈတေတိူင်ႇပၢင်ႇတူၺ်းၵႂႃႇ။ ၸဝ်ႈၶႃႈ ပီႈမွင်မွင် ၵိၼ်ၼမ်ႉၼဵင်ႈၸဵမ်ႁေ ၵမ်းသွင်မိူဝ်းလွႆးလွႆးၶႃႈၼေႃႈ။ ယဝ်ႉ ၼၢင်းႁွမ်။ ႁေး လုၵ်ႈယိင်းၼၢင်းႁွမ်။ ဢေႃႈ ၵႂႃႇတူၺ်းတူၼ်ႈမွၵ်ႇတီႈတႂ်ႈၼၼ်ႉၵမ်းလူး မိူဝ်ႈၵႆႈလူမ်းပတ်ႉလူမ်းၵႂႃႇဢိူဝ်ႈၼၼ်ႉ။ ဢေႃႈ ဢေႃႈ။ ဢၼ်တီႈႁဝ်းတေဢဝ်ထႅင်ႈၵႃႈဢိူဝ်ႈၶႃႈ ငိုၼ်းၼႆႉ။ ၵဝ်ၶႂ်ႈလႆႈထႅင်ႈသေ 70,000 ၼင်ႇၵဝ်ႇဢိူဝ်ႈ။ ဢေႃႈ လႆႈယူႇၶႃႈ ပေႃးၼၼ် တၢင်းဢၼ်ၶဝ် ၶဝ်လၢတ်ႈဝႆႉဢၼ်လဵဝ်ၼၼ်ႉ ၸဵဝ်းၶပ်ႉၶိုင်ဝႆႉဢိတ်းၶႃႈၼႃႈ၊ ၶႃႈၵေႃႈလႆႈတုၵ်းလိုၼ်းၵႂႃႇၶႃႈဢေႃႈ။ ဢိူဝ်ႈ မွင်မွင်လႆႈယူႇ၊ တႃႇတေတုၵ်းလိုၼ်းဢၼ်ဝႃႈၼၼ်ႉတႄႉ ၵဝ်ဢမ်ႇပၼ်ႁႂ်ႈမၼ်းပဵၼ်တၼ်းသေလႃႈ မွင်မွင်ဢိူၺ်း။ လဵဝ်ပေႃးၼၼ် ယဝ်ႉၶႃႈ ငိုၼ်းဢဝ်ဝႆႉႁႂ်ႈ 100,000 ၶႃႈလႄႈၼေႃႈ။ ပေႃးၼၼ် ၶႃႈတေမိူဝ်းၵွၼ်ႇၶႃႈဢေႃႈ။ ဢိူဝ်ႈ ဢိူဝ်ႈ မိူဝ်းလႆႈလႆႈ။ မိူဝ်းယဝ်ႉၼႃႈ ၼွင်ႉလၢဝ်။ ဢေႃႈ ဢေႃႈ မိူဝ်းလႆႈလႆႈၶႃႈ။ မိူဝ်းယဝ်ႉၼႃႈ ၼွင်ႉႁွမ်။ ဢေႃႈ လႆႈလႆႈၶႃႈ ပီႈမွင်မွင်။ တႃႇတႃႇ။ တႃႇတႃႇ။ ဢၼ်တီႈႁဝ်း ၸီႇၸႅၼ်ႇဝႆႉၸိူင်ႉႁိုဝ်ၶႃႈလႃႇ ၸူဝ်ႈၶဝ်ၶဝ်ၵႂႃႇၼႆႉ တင်းၵေႃႈပဵၼ်ၼၢင်းႁွမ်လႄႈၶဝ်ၶဝ်ၼႆႉ။ ဢေႃႈ ၼၼ်ႉတႄႉ မွင်မွင်ၵေႃႈ ယႃႇမႆႈၸႂ်သင်၊ တႃႇတေၵႃႈတႄႉဢမ်ႇမီး ၵေႃႈတေတိူင်ႇပၢင်ႇတူၺ်းၵႂႃႇ။ ၸဝ်ႈၶႃႈ ပီႈမွင်မွင် ၵိၼ်ၼမ်ႉၼဵင်ႈၸဵမ်ႁေ ၵမ်းသွင်မိူဝ်းလွႆးလွႆးၶႃႈၼေႃႈ။ ယဝ်ႉ ၼၢင်းႁွမ်။ ႁေး လုၵ်ႈယိင်းၼၢင်းႁွမ်။ ဢေႃႈ။ ၵႂႃႇတူၺ်းတူၼ်ႈမွၵ်ႇတီႈတႂ်ႈၼၼ်ႉၵမ်းလူး၊ မိူဝ်ႈၵႆႈလူမ်းပတ်ႉလူမ်းၵႂႃႇဢိူဝ်ႈၼၼ်ႉ။ ဢေႃႈ ဢေႃႈ။ ဢၼ်တီႈႁဝ်းတေဢဝ်ထႅင်ႈၵႃႈဢိူဝ်ႈၶႃႈ ငိုၼ်းၼႆႉ။ ၵဝ်ၶႂ်ႈလႆႈထႅင်ႈသေ 70,000 ၼင်ႇၵဝ်ႇဢိူဝ်ႈ။ ဢေႃႈ လႆႈယူႇၶႃႈ ပေႃးၼၼ် တၢင်းဢၼ်ၶဝ် ၶဝ်လၢတ်ႈဝႆႉဢၼ်လဵဝ်ၼၼ်ႉ ၸဵဝ်းၶပ်ႉၶိုင်ဝႆႉဢိတ်းၶႃႈၼႃႈ၊ ၶႃႈၵေႃႈလႆႈတုၵ်းလိုၼ်းၵႂႃႇၶႃႈဢေႃႈ။ ဢိူဝ်ႈ မွင်မွင်လႆႈယူႇ၊ တႃႇတေတုၵ်းလိုၼ်းဢၼ်ဝႃႈၼၼ်ႉတႄႉ ၵဝ်ဢမ်ႇပၼ်ႁႂ်ႈမၼ်းပဵၼ်တၼ်းသေလႃႈ မွင်မွင်ဢိူၺ်း။ လဵဝ်ပေႃးၼၼ် ယဝ်ႉၶႃႈ ငိုၼ်းဢဝ်ဝႆႉႁႂ်ႈ 100,000 ၶႃႈလႄႈၼေႃႈ။ ပေႃးၼၼ် ၶႃႈတေမိူဝ်းၵွၼ်ႇၶႃႈဢေႃႈ။ ဢိူဝ်ႈ ဢိူဝ်ႈ မိူဝ်းလႆႈလႆႈ။ မိူဝ်းယဝ်ႉၼႃႈ ၼွင်ႉလၢဝ်။ ဢေႃႈ ဢေႃႈ မိူဝ်းလႆႈလႆႈၶႃႈ။ မိူဝ်းယဝ်ႉၼႃႈ ၼွင်ႉႁွမ်။ ဢေႃႈ လႆႈလႆႈၶႃႈ ပီႈမွင်မွင်။ တႃႇတႃႇ။ တႃႇတႃႇ။ ဢွၵ်ႇမႃးႁပ်ႉလႄႈ။ ပႃႈပႃႈ မႃးယဝ်ႉမႄႈ။ ဢေႃႈ ၶိင်းၼႆႉမႃးယဝ်ႉဢႃႈ။ ဢလူဝ်း သူပေႉၵႂႃႇႁိုင်ထိုင်သႂ် ပႆမွင်းသူၸဝ်ႈၼႆႉ။ ႁဝ်းၵႂႃႇလႄႇၵႂႃႇလၵ်ႉၶိူဝ်း တေသိုဝ်ႉၶူဝ်းလိူင်ထႅင်ႈဢႃႈ၊ တေသိုဝ်ႉၶူဝ်းလိူင်ထႅင်ႈၼႆၵႂႃႇ။ လိူင်ဝၢင်းၸိူင်ႉၶႃႈ ပေႃႈလုင်း။ မၼ်းၵေႃႈယင်းၶမ်ႈဢႃႈ မၼ်းၵေႃႈ သိုဝ်ႉၶမ်ႈဢႃႈ။ ဢေႃႈၶႃႈ ဢေႃႈၶႃႈ။ ၵွပ်ႈပိူဝ်ႈဝႃႈ ၶၼ်မၼ်းငၢၼ်းပဵၼ်ၵၼ်ၼႃႇ ဢလႃးလႄႈ မၼ်းသူလႆႈမႃး။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ မၼ်းၼၢၼ်းလႆႈမႃး။ ဢီႈသင် ၵဵၼ်ဢၼ်ၼႆႉ ပဵၼ်ၵဵၼ်ဝႆႉလႃႇ။ ၶိင်းၼႆႉၵေႃႈ တူၵ်းၸႂ်တူၵ်းၶေႃးသေလႄႈ မွင်ႇမွင်ႇ သိုဝ်ႉမႃးတွၼ်ႈတႃႇသူ ဢၼ်ၼၼ်ႉ။ ႁႃႉ မွင်ႇမွင်ႇ မွင်ႇမွင်ႇလႃႈ မွင်ႇမွင်ႇဢၢႆႈ ဢၢႆႈၶႂ်ႈလႆႈငိုၼ်း ပေႃးၵူၼ်းၵိုင်ႇ ၵႆႉၵိၼ်လဝ်ႈ ၶဝ်ႈၵၢတ်ႇၶဝ်ႈပွႆး ဢမ်ႇပေႃးသင်ၵိၼ်ပိူၼ်ႈၼၼ်ႉယူႇ။ ပေႃးပဵၼ်ဢၢႆႈၼၼ်ႉတႄႉ ၵေႃႈတၢင်ႇပဵၼ်ဢၢႆႈမေႃၽိုင်ႈၼၼ်ႉၵေႃႈ ၵေႃႈထၢင်ႇမႃးၵေႃႈႁၼ်။ ႁိုဝ် သူၼႆႉၵေႃႈ ဝႃႈဝီႁင်းပိူၼ်ႈလူင်ၵႂႃႇလႃႇသမ်ႉ။ ၵေႃႈဝႃႈ ၵူၼ်းလႄႇဝၢၼ်ႈလၢင်းမိူင်းၼႆႉ မၼ်းတေၵိၼ်မူႇတေယူႇမၼ်းၸိူင်ႉၼႆၼႆႉ ၵူၼ်းမဵဝ်းၼႆႉၼႆႉ ပိူၼ်ႈႁွင်ႉဝႃႈ ၵူၼ်းလိူင်ႇဢိူဝ်ႈ။ ပေႃးသူဢမ်ႇသတိ ပေႃးၼႆတႄႉ မၼ်းၸၢင်ႈၵဝ်းဢိူဝ်ႈ ၵူၼ်းမဵဝ်းၼႆႉ။ သူမႄႈလုၵ်ႈ လူဝ်ႇဢွၼ်ၵၼ်ဝႆႉသတိဢိူဝ်ႈ သူတွင်းၼႃႈ။ ၸၢင်ႈပဵၼ်သင်လႃႇ သူၵေႃႈ ပိူၼ်ႈၶႅၼ်းမီးတၢင်းႁူႉသေႁဝ်းဢိူဝ်ႈ။ ၼႆႉ ပေႃးၵႂႃႇဝၢင်းသူ ပေႃးၼႆတႄႉ ဢဝ်ပႃးမၼ်းတႄႉတႄႉၼႆႉ ဢဝ်ပႃးမၼ်းတႄႉတႄႉ။ ပေႃးၵမ်းမႃးၼႆႉ မၼ်းယုင်ႈမၼ်းယိင်းႁႃႉၵႂႃႇ မၼ်းလႆႈႁူႉၼမ်မႃး။ ၶႂ်ႈယဝ်ႉၼႃႇ ၸိူင်ႉၼႆ သူၶီၸႂ်သင်ၵွပ်ႈမၼ်း။ ၸႂ်ႈ မူတ်းလႄႈ မၼ်းသၵ်း မၼ်းသုၵ်ႉသၵ်း။ လုၵ်ႈယိင်းဢႃႈ ယင်းၶဝ်ႈလႄႈ ဢၢႆႈလၢၼ်ၶွင်လႂ်ၼႆႉ မၼ်းမီးၼႂ်းသူၼ်ၵေႃႈ ႁွင်ႉမႃး။ ဢေႃႈ မီးၼႂ်းသူၼ်ၶႃႈ ၵေႃႈႁွင်ႉမႃးလႄႈၼေႃႈ။ ဢေႃႈ ဢေႃႈ ပီႈၼၢင်းဢွၼ်ႇ ၵေႃႈႁွင်ႉလႃႇၸႃႉ။ ၵႂႃႇလႄႈမႃး သုတ်းတီႈၵဝ်ၸႂ်ႉမႃးၼၼ်ႉၼႆႉ ၵမ်းၶႂ်ႈႁၼ်ၼႃႈမၼ်း မႃးၵေႃႈႁွင်ႉလႄႈမႃး။ ပီႈသၢင် မႃးၵိၼ်ၶဝ်ႈဢႃႈ မီးတၢင်းလႂ်ၼႆႉ။ ပီႈသၢင် ပီႈသၢင် မႃးၵိၼ်ၶဝ်ႈၶႃႈဢႃႈ။ ၶုၼ်ႁေႃဢိူၺ်း မႃး ၶုၼ်ႁေႃႁႄႉၸၢမ်ႇယိၼ်းသေလႄႈ။ မႃး မႃး မႃးလႄႈ။ ၼွင်ႉလၢဝ် ၼွင်ႉလၢဝ် ဢၼ်တီႈၶဝ်မီးၵၼ်ယူႇႁၼ်ႉၼႆႉ ၼွင်ႉႁွင်ႉၶဝ်ၼႃႇ။ မီးၶႃႈဢေႃႈ။ ပီႈမွင်ႇမွင်ႇ ပႃႈပႃႈလႄႈ မႄႈၶဝ်တႄႉ ၵႂႃႇႁပ်ႉသိၼ်တီႈၵျွင်းၶႃႈ။ မိူဝ်ႈၼႆႉပဵၼ်ဝၼ်းလိူၼ် 11 မူၼ်းၶႃႈၼႃႇ။ ဢေႃႈ ၸႂ်ႈလႄႈၼေႃႈ ပီႈပေႃးလိုမ်းၵႂႃႇယဝ်ႉ။ ဢေႃႈ ၼွင်ႉၶဝ်မီးႁိူၼ်းယူႇၼေႃႈ။ ဢေႃႈ မီးယူႇၶႃႈ။ မႃးၶႃႈလႄႈ ပီႈမွင်ႇမွင်ႇ။ ဢၼ်တီႈၶဝ် ဢၼ်တီႈၶဝ်ၵႂႃႇလႄႈမူတ်းယဝ်ႉၼႄႇ။ ဢေႃႈ ပႃႈပႃႈၶဝ် မႄႈၶဝ် ၵႂႃႇႁပ်ႉသိၼ်တီႈၵျွင်းၶႃႈ။ ဢေႃႈ လီယဝ်ႉၼႃႇ ပေႃးၼၼ်။ တၢင်းဢၼ်ပီႈမွင်ႇမွင်ႇ ၶႂ်ႈယိူင်းဢၢၼ်းမႃးၵႆႉႁိူၼ်းၼၼ်ႉႁေ ပီႈသမ်ႉၽႅဝ်ထိုင်မႃးၵႆႉႁိူၼ်း ၼွင်ႉႁွမ်ၶဝ်ၼႆႉ သမ်ႉဝႃႈဢမ်ႇမီးဢၢင်ႇၵေႇလႄႈ ဢၼ်တီႈၶဝ်ၼႆႉၵေႃႈ ပီႈၵေႃႈၸွၼ်ႈၸူမ်းယဝ်ႉ။ ၵမ်းၼႆႉ ၵၢင်ၸႂ်ပီႈဢိၼ်းဢၢၼ်း ဢၼ်ၶႂ်ႈလၢတ်ႈ ၶေႃႈၵႂၢမ်းဢၼ် ၶေႃႈၼိုင်ႈသွင်ၵမ်းၼႆႉ ၼွင်ႉႁွမ်ၼၼ်ႉၼႆႉ ပေႃးၼၼ် သင်ၸိူဝ်ႉဝႃႈ ပီႈလၢတ်ႈၵႂႃႇၵႂၢမ်းၼၼ်ႉ ၸွင်ႇၼွင်ႉႁွမ်တေႁပ်ႉၶၢမ်ႇလႆႈၼေႃႈ။ ဢေႃႈ ပေႃးပဵၼ်ၵႂၢမ်းပီႈမွင်ႇမွင်ႇၶဝ်တႄႉ ႁပ်ႉၶၢမ်ႇလႆႈယူႇၶႃႈ။ လီယဝ်ႉ ပေႃးၼၼ် မိူဝ်ႈၼႆႉၵေႃႈ သမ်ႉပဵၼ်ဝၼ်းလိူၼ် 11 မူၼ်းၼႆ ၼႂ်းဝဵင်းၵေႃႈ ပိူၼ်ႈတႆႈႁူင်းၾႆး သမ်ႉပေႃးလႅင်ၵႂႃႇ ဢၢပ်ႈလီၵျူဝ်ႇတႄႉတႄႉၼႆ ၵွပ်ႈပိူဝ်ႈ ပီႈၵေႃႈသမ်ႉၶႂ်ႈလၢတ်ႈၵႂၢမ်းဢၼ်ၶေႃႈၼိုင်ႈသွင်ၵမ်းၼႆ ပေႃးၼၼ်ၵေႃႈ ၼွင်ႉႁွမ်ၵႂႃႇၸွမ်းပီႈ ၵႂႃႇလႄႇၼႂ်းဝဵင်းႁေၼႃႇ။ ပေႃးထိုင်ၼႂ်းဝဵင်းၼႆ ပီႈၸင်ႇၵွႆႈလၢတ်ႈၼႄၼွင်ႉႁွမ်ၵႂႃႇ။ ဢေႃႈ ဢဝ်ပီႈမွင်ႇမွင်ႇဝႃႈၶႃႈလႄႈ။ ပေႃးၼၼ် ႁဝ်းၵႂႃႇလႄႇတီႈသူၼ်ဢူးယဵၼ်ႇ တီႈဝၢင်းယႂ်ႇႁေႃၼၼ်ႉၼေႃႈ ပေႃးၼၼ်ၼေႃႈ။ ၵႂႃႇပေႃးၼၼ်။ ဢေႃႈ ၵႂႃႇၶႃႈလႄႈ။ ဢေႈ ၼွင်ႉ။ ဢေႃႈ။ မႃးၼႆႉလူး။ ပေႃးပႃႈပႃႈၶဝ်မႃးထၢမ်ၼႆ မၼ်းၵႂႃႇလႄႇၼႆၼႃႇ။ ဢေႃႈ ဢေႃႈ။ ႁိုဝ် ပီႈၼွင်ႉႁဝ်းၶဝ်ၼႆႉ ၵႂႃႇလႄႇႁဵတ်း ဢမ်ႇၶႂ်ႈႁွင်ႉပိူၼ်ႈသေလႄႈ။ ၼွင်ႉလၢဝ်။ ဢေႃႈ။ ၵဝ်ၵေႃႈ ၶႂ်ႈၵႂႃႇလႄႇတူၺ်း ပိူၼ်ႈတႆႈၾႆး ၼႂ်းဝဵင်း ၼွင်ႉလၢဝ်ပႂ်ႉႁိူၼ်းၼႃႇ။ ဢေႃႈ ဢေႃႈ။ ဢေႃႈ ပီႈမွင်ႇမွင်ႇ ၶၢဝ်းၼႆႉ ပေႃးၶမ်ႈတၢၼ်ႇၼႆႉ ၾူၼ်ၵေႃႈတူၵ်း သိမ်းၼၢႆၵေႃႈထူဝ်ႈယဝ်ႉ ၵႂႃႇႁဝ်းမိူဝ်း ပီႈမွင်ႇမွင်ႇ။ ဢူဝ်ႈ ၼွင်ႉႁွမ် ပေႃးၾူၼ်ႁိူၼ်းၼႆ ပီႈၸင်ႇၵွႆႈမိူဝ်းသူင်ႇၼွင်ႉႁွမ်ၵႂႃႇ။ တၢင်းဢၼ်ပီႈလၢတ်ႈမႃးၵႆႉၶိုၼ်းၼၼ်ႉၼႆႉ တီႈၵေႃႈ ယိူင်းဢၢၼ်းမႃးယဝ်ႉၼႃႇ။ ၵမ်းၼႆႉ ပီႈၶႂ်ႈလၢတ်ႈၼႄၼွင်ႉႁွမ်ၼႆ တီႈၼၼ်ႈတီႈလဵဝ်ၵေႃႈ သမ်ႉမီးၽႂ်ၼႆ။ ၼွင်ႉႁွမ် သုမ်းမႃးၼႆၵမ်းလူး မႃးၼႆၵမ်းလူး ၼွင်ႉႁွမ် သုမ်းမႃးၼႆလူး။ ၵိၼ်လဝ်ႈသေၼေႃႈ။ ဢူဝ်ႈ ပီႈမွင်ႇ ၵိၼ်လဝ်ႈမဝ်းသေ တေႁဵတ်းၸိူင်ႉၼႆ။ ပွႆႇလႄႈ ၼွင်ႉႁွမ် ပဵၼ်မိူဝ်ႈ ပွႆႇလႄႈ ပွႆႇလႄႈ ပိူၼ်ႈႁၵ်ႉလႃႈမၼ်းလီ။ ၵေႃႈ ၶဝ်ႁဵတ်းသင်ၸိူင်ႉၼၼ်ၼႆ ၼၢင်းယိင်းဢမ်ႇၸႂ်ႈလႄႈ ဢထမ်ႇမတိုၵ်းသုင်သၼ်ဢဝ်ၸိူင်ႉၼႆ ဢမ်ႇလီယူႇၸႃႉၵေႃႈ။ ဢေႃႈ ၶၢဝ်းၼႆႉ ၶၢဝ်းၽူၼ်တူၵ်းလူမ်းထွင်ႇဢၼ်ၼႆႉၵေႃႈ ၶၢဝ်းယၢမ်း 10 ၼႃႇရီထူဝ်းၼႆႉ ၽႂ်ဢမ်ႇတွၼ်ႈၽၼ်မႃးၼၼ်ႉၼႆ ၸဝ်ႈၵဝ်ႇမႃးႁဵတ်းသင်ဢႃႈ၊ ၸဝ်ႈၵဝ်ႇသင်ႇသင်လႃႇ ၼၢင်းယိင်းၼႆႉ။ ႁဵတ်းသင်သင်သင်လႃႇ၊ လွင်ႈဢမ်ႇလီလႄႈ ႁဵတ်းၼႆႉ ပဵၼ်ပုၼ်ႈၽွၼ်းၵူၼ်းလီၵူႈၵေႃႉယူႇ။ ႁိူၺ်း ပီႈၼၢင်းႁွမ် ပႆလႅၼ်ႈပၢႆႈလႄႈ လပ်းသိင်ႇလႄႈ။ ယဝ်ႉ ပေႃးမႃးၵႂၢမ်းၼမ်ယူႇၵေႃႈ ပီႈၼၢင်းႁွမ် ၵႂႃႇတၢင်းလႂ်ယဝ်ႉၼႆ။ ဢၢႆႈမွင်ႇမွင်ႇၼႆႉၵေႃႈ ဢမ်ႇႁၼ်တၢင်းၵႂႃႇမၼ်းယဝ်ႉ။ ဝႃႈလႃႈၵေႃႈ ၵႂႃႇၸွမ်းၵၼ်ယဝ်ႉႁိုဝ်ၼေႃႈ။ ၽွင်ႈတေၵႂႃႇ။ ပီႈၼၢင်းႁွမ် ႁေး ပီႈၼၢင်းႁွမ်။ ဢေႃႈ တၢင်းလပ်းသိင်ႇလူင်ၼႆႉ ၵႂႃႇတၢင်းလႂ်ယဝ်ႉၼႆၼေႃႈ။ ဢေႃႈ ဢၵျွင်းဝႃႈ လႅၼ်ႈဢွၵ်ႇပႃႈလႄႈ မႃးၶီႇလဵၼ်ႈလူမ်ႉတီႈၼႆႈလူင်ၼႆႉ။ ပီႈႁွမ် ဢေး ပီႈၼၢင်းႁွမ်။ ဢေႃႈ တုၵ်ႉၶ တုၵ်ႉၶ။ ၵဝ်ၵေႃႈ ၵွပ်ႈမီးတၢင်းဢဵတ်းလူလူၼ်ႉလိူဝ် လိူဝ်ပီႈၼၢင်းႁွမ်ၼႆႉ ၸင်ႇဝႃႈ ၸွမ်းၶႆႈႁွတ်ႈထိုင်တီႈၼႆႈယဝ်ႉ။ သင်ဝႃႈ ၵဝ်သမ်ႉဢမ်ႇမႃးၸွမ်းႁၼ် ပီႈႁွမ်ၼႆၸိုင် ပေႃးဝႃႈပီႈၼၢင်းႁွမ်ၼႆႉ ႁူႉတေလႆႈသုမ်းၸွမ်းပရိယႄႇဢၢႆႈမွင်ႇမွင်ႇ ၸေႃးႁွင်ႉဢဝ်ပီႈၼၢင်းႁွမ်မႃးၼႆယဝ်ႉ။ ၵဝ်ၵေႃႈ သမ်ႉပေႃးလႆႈၶၢမ်ႇတၢင်းၸဵပ်းၸွမ်း ပီႈႁွမ်ဢိူၺ်း ဢမ်ႇပဵၼ်သင်လႄႈ။ ဢေႃႈ တေယူႇၸိူင်ႉၼႆၵေႃႈ ဢမ်ႇပဵၼ်ၼႆႉ လူဝ်ႇဢဝ်မိူဝ်းၸူးႁိူၼ်းဝႆးဝႆးယဝ်ႉ။ လပ်းၵူၼ်ႈလပ်းသိင်ႇ။ ပေႃႈလုင်း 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 မႃးၶႃႈလႄႈ ၽုၺ်ႇၵဝ်ႉထုၵ်ႇၶႃႈလူး ၶႃႈဢဝ်ၼၢင်းႁွမ်မႃးၶႃႈဢေႃႈ။ ႁႃႉ ယင်း ယင်း ယင်း။ ၽုၺ်ႇၵဝ်ႉထုၵ်ႇၶႃႈလူး ၶႃႈဢဝ်ပီႈၼၢင်းႁွမ်မႃးၶိုၼ်းမႃးၶႃႈဢေႃႈ။ ဢလူဝ်း ပဵၼ်ဢဝ် ပဵၼ်ဢဝ် ပဵၼ်ဢဝ်ၼႃႇ။ ၼႆႉၶႃႈၵႂႃႇႁၼ်ၵႃႈတီႈၼႂ်းဝၢင်းယႂ်ႇႁေႃၼၼ်ႉ ဢၼ်ပဵၼ်ဢၢႆႈမွင်ႇမွင်ႇ ဢၼ်ၵႆႉမႃးတီႈႁိူၼ်းႁဝ်းၶႃႈၼႆႉ ဢၢင်ႈဝႃႈႁဵတ်းၸႃႉတီႈပီႈၼၢင်းႁွမ်ႁဝ်းၶႃႈဢေႃႈ။ ႁေး ဢၼ်ၼႆႉ မႄႈၶဝ်ၼႆႉ မႃးႁွပ်ႇလုၵ်ႈယိင်းၵႂႃႇယူႇၼႆႉ။ ဢေႃႈၶႃႈ။ ဢေႃႈ ၼၼ်ႉၵေႃႈ မူႇလႄႈ ႁႅင်းၵေႃႈ ဝႃႈမူႇ လုၵ်ႈယိင်းၵေႃႈ ဢဝ်မႃး ၼမ်ႉထၢတ်ႈႁူး ၽႃႈဝႃႈလူး။ တူဝ်ၸုၵ်းႁွႆး ယဵၼ်မႃးႁွႆး လူတ်ႉလူတ်ႉယၢင်ႇၼႆၵေႃႈလူး။ ဢလူဝ်း ဢူၺ်း တူဝ်ဝႃႈ ၵေႃႈဝႃႈၼႆ သူၵႂႃႇလင်ၵေႃႈ သူဢမ်ႇလၢတ်ႈဢမ်ႇပွင်ႇၵေႃႈၼႆ ၵေႃႈဝႃႈတႃႇသေယဝ်ႉၼႆ ဢမ်ႇလူဝ်ႇလိုၼ်း ဢမ်ႇလူဝ်ႇလိုၼ်း ၵေႃႈဝႃႈၼႆၼႃႇ။ ဢမဵဝ်းႁဝ်းမီးလုၵ်ႈယိင်းၼၢင်းသၢဝ်ၼႆႉ ပေႃးဢမ်ႇမေႃလၢတ်ႈမေႃသွၼ် မၼ်းၸၢင်ႈပဵၼ်ပဵၼ်လၢႆဢိူဝ်ႈ၊ မၼ်းၸၢင်ႈဢဝ်ၶီႈတၢင်းၼႃႈဢိူဝ်ႈ။ ၵေႃႈၸွင်ႇဝႃႈၼႆယူႇတႃႇသေႇၶိုၼ်း။ ၵေႃႈသူလွၼ်ႉလွၼ်ႉဢဝ်ၸွမ်းၸႂ်လူင်ၼႆႉ ဢဝ်ၸႂ်လူင်မႃးၵူၺ်းၵူၺ်းဢႃႈ။ ပႃးတမ်ႈသူၼင်ႇၵႃႈယဝ်ႉ။ မႃးမူႇလၢတ်ႈ မႃးမူႇလၢတ်ႈ ၵၢပ်ႈဝူၼ်ႉမႃးၼႆႉ ပေႃးလႆႈမႃးလဵဝ်ၼႆ ပႃးၶဝ်ၶဝ်ပွင်ၶူဝ်းလႄႈ မႃးတွၼ်ႈသူၼႆလႄႈ သူမႃးလုၵ်ႈၸွမ်းၼၼ်ႉ ပေႃးဢဝ်မႃးလဵဝ်ၼႆ မွင်ႇမွင်ႇ မွင်ႇမွင်ႇ ၵမ်းၼႆႉ မွင်ႇမွင်ႇမႃးသူလႄႈႁိုဝ်။ သူၼႆႉ တႃႁၼ်ငိုၼ်းပူၼ်ႉလႄႈ ဢၵျူဝ်းပူၼ်ႉလႄႈ သူႁူႉ သူမေႃတူၺ်း ဢၵျၢင်ႉၸႂ်တႃႉဝူၼ်ႉ တီႈသွင်ၵေႃႈ ၵွပ်ႈပိူဝ်ႈသူလွၼ်ႉလွၼ်ႉယဝ်ႉ။ ပေႃႈပႃႈ လုၵ်ႈယိင်းတွင်းပၢၼ်ႇဢိတ်းၼိုင်ႈၶႃႈ။ ႁႃး ပဵၼ်မႃး မႂ်းတွင်းပၢၼ်ႇၵေႃႈၼႆႁႃႉ၊ ပဵၼ်မႃး မႂ်းတွင်းပၢၼ်ႇၵေႃႈထႅင်ႈၼႆႁႃႉ။ ၶဝ်ၶႂ်ႈၶွၼ်ႈယမ်သူ မီးလုၵ်ႈလဵၼ်ႈမႃးႁူႉလႄႈသူၼႆႉ။ တီႈလဵဝ်ၼႆႉ ယႃႇၼႆႉ မၼ်းတွၼ်ႈမဝ်းလဝ်ႈႁႂ်ႈပွၵ်ႈၼေႃႈ။ သႂ်ႇၽၵ်းထႅင်ႈၼႃႇ မဝ်းယႃႇမူၼ်းၼႃႇ။ ဢိူဝ်ႈ လဝ်ႈပၢၼ်ႇ လဝ်ႈပၢၼ်ႇ သႂ်ႇမၢၵ်ႇၽၵ်းထႅင်ႈလူး။ လဝ်ႈပၢၼ်ႇ လဝ်ႈပၢၼ်ႇ။ သၢၵ်ႈၶူမ်။ မႃးၵႃႈၼႆႈလူး မႃးၵႃႈၼႆႈလူး မႃးၵႃႈၼႆႈ မႃးၵႃႈၼႆႈ။ လဝ်ႈပၢၼ်ႇ။ ယဝ်ႉ ယဝ်ႉ ယဝ်ႉ။ ဢေႃႈ ဢေႃႈ။ သၢၵ်ႈၶူမ် ၵိုတ်းလႄႈ သၢၵ်ႈၶူမ်။ သႂ်ႇမႃး သၢၵ်ႈၶူမ် လႅင်ပွႆး။ သႂ်ႇမႃး ႁႂ်ႈၼိုင်ႈပွႆးဢႃႈ။ ဢေႃႈ ၵႂၢမ်းၼႆႉ သူၽူႈယၢင်ႇၼႆႉ ၸဝ်ႈသႅင် ႁႃႉ။ ဢေႃႈ မဝ်းႁၵ်ႉၵေႃႈမဝ်း၊ မဝ်းလဝ်ႈၵေႃႈမဝ်း၊ မဝ်းငိုၼ်းၵေႃႈပဵၼ်မဝ်းဢေႈ။ ၽြႃးၼႆႉ ဢမ်ႇတွၼ်ႈယၢမ်ႈၵိၼ်လဝ်ႈႁေပွၵ်ႈ။ ယၢမ်ႈၵိၼ်ၼႆၼႆႉ ဢၼ်ၼႆႉၵေႃႈ ၶဝ်ႈႁူးယူႇၼေႃႈ။ ၵိၼ်ၼႆၵေႃႈ ၵိၼ်ၼႆ ၵိၼ်ၼႆ ၵေႃႈႁႂ်ႈၵိၼ်ၼႆ ၵိၼ်လႆႈလႄႈ။ ၸွင်ႇၵေႃႈႁူႉႁႃႉ ႁဵတ်းၼႆ ႁႃႉ။ ဢူဝ်ႈၼႃႇ ဢူဝ်ႈၼႃႇ မႃး မႃး ႁႃႉ။ ၸွင်ႇသူႁူႉတီႈပွင်ႇမၼ်းၼႆႉ ဢၼ်ႁႃႉႁဵတ်းယူႇၼႆႉ။ ႁႃႉၵေႃႈ ဢၼ်ႁႃႉႁဵတ်းယူႇတီႈလဵဝ်ၼႆႉ ၸွင်ႇၵေႃႈၵႃႈႁူႉၼႆႉ။ ဢေႃႈ ႁႃႉ ႁူႉတီႈပွင်ႇႁႃႉဝႃႈ။ ႁႃႉ ယၢင်ႇၼၼ် ၼႆႉ ၼႆႉ ဝႆႉ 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 ထၢမ် ထၢမ်လႄႈ ႁႃႉ တေလၢတ်ႈၼႆႉ ၵေႃႈ မႃး မႃး ၼၢင်း ဢီႇ ၼၢင်းႁွမ် ၼၢင်းႁွမ် မၼ်းဝႃႈၼၼ်ၼႆႉ မိူဝ်ႈလႂ်တေပွႆးပၢင်ၵႅဝ်ႈ တေဢဝ် တေပွင်လႄႈ ၼၢင်းႁွမ်ၼႆႉႁႃႉ။ ၵေႃႈ ၼႆႉ ဢေႃႈ လႄႈၵေႃႈ ၼၢင်းႁွမ်ၼႆႉ လုင်းပွႆးၸႃး ႁူဝ်ဝဵင်းလူင်ၼၼ်ႉၼႃႇ။ သိူဝ်ထွမ်ႇၼႆႉ မဝ်ႁၵ်ႉၵေႃႈမဝ် ၵူၺ်းၵႃႈၼၼ်တႄႉၼေႃႈ ၵေႃႈၶဝ်ယႃႇပေမႆႈၸႂ်သင် တွၼ်ႈတႃႇႁႃးၼၼ်ႉတႄႉ ႁႃးတေၶိုင်ပၼ်ၼႂ်းလွႆ သင်ၸိူဝ်ႉဝႃႈႁႃးပဵၼ်မႃး ႁႃးတေမွၵ်ႇၵေႃႉၶဝ်ယူႇၸႃႉ။ ၵိၼ်ၼႆႉ ၵိၼ်ၼႆႉ ၵေႃႉၶဝ် မွင်မွင် ဢၼ်ဝႃႈၼၼ်ႉ မီးမွင်လဵဝ်ၵူၺ်း ဢမ်ႇၸႂ်ႈၼႆ ၵေႃႉၶဝ်ဝႃႈ။ ၼႄႈၼွင်ႉလႃႈ ဢဝ်ပီႈၼၢင်းသူမႃးၼႆၵမ်းလိုၼ်း။ ပီႈၼၢင်း ပီႈၼၢင်း မႄႈႁဝ်းမႃးႁဵတ်းတီႈဝႃႈ။ မႃးဢဝ်ၶႃႈ မႄႈလူဝ်ႇလၢတ်ႈသင်ၶႃႈမႄႈ။ ဢၼ်ၵႃႈလူဝ်ႇလၢတ်ႈၼၼ်ႉတႄႉ လုၵ်ႈယိင်းၵဝ်ၵေႃႈ ယႂ်ႇမႃးထုၵ်ႇလီတီႈၼႃႈႁိူၼ်းၼႆယဝ်ႉ။ ၵွပ်ႈၼၼ် မႄႈၶပ်ႉထိုင်ဝႆႉ တႃႇတေပဵၼ်ၼႃႈႁိူၼ်းလီၼၼ်ႉ လုၵ်ႈယိင်းၵေႃႈ တေလႆႈထွမ်ႇၵႂၢမ်းပေႃႈမႄႈဢိူဝ်ႈၼႃႈ။ ဢေႃႈ မႄႈၶပ်ႉထိုင်ဝႆႉၸိူင်ႉႁိုဝ်ၶႃႈ။ ၵဝ်ၶပ်ႉထိုင်ဝႆႉလႆႈ တင်းၸၢႆးမွင်မွင်ၼၼ်ႉၼႃႇ လုၵ်ႈယိင်း။ ဢူဝ်း လုၵ်ႈယိင်းတေလၢတ်ႈၼႄမႄႈၵွၼ်ႇ။ မွင်မွင်ၼႆႉ ၵိၼ်လဝ်ႈမဝ်းသေ ဢၢင်ႈႁဵတ်းသႃႇတီႈလုၵ်ႈယိင်း မိူဝ်ႈဝၼ်းၼၼ်ႉ မႄႈဢမ်ႇႁူႉၵွၼ်ႇၸႃႉ။ မိူၵ်ႈလိူင်ႈၼႃႇ ၵူၼ်းၸိူင်ႉၼၼ် လုၵ်ႈယိင်းဢမ်ႇၽွမ်ႉၶႃႈ။ ၶီႈလဝ်ႈၶီႈယႃႈၸိူင်ႉၼၼ် သင်လုၵ်ႈယိင်းႁူႉဝႃႈ မၼ်းပဵၼ်ၶီႈလဝ်ႈၶီႈယႃႈသေ မိူဝ်ႈဝၼ်းၼၼ်ႉ လုၵ်ႈယိင်းယၢမ်ႈၵပ်းသိုပ်ႇမၼ်းၵွၼ်ႇၼႆ ၵူၼ်းၸိူင်ႉၼၼ် လုၵ်ႈယိင်းဢမ်ႇပႆႇၶႂ်ႈတေၼႃႈႁိူၼ်းၶႃႈမႄႈ။ ဢေႃႈ လုၵ်ႈယိင်း တေလႆႈဝႃႈၸိူင်ႉၼႆႁႃႉ။ မႄႈၶပ်ႉထိုင်ဝႆႉၸိူင်ႉႁိုဝ် လုၵ်ႈယိင်းတေလႆႈထွမ်ႇၵႂၢမ်းၸိူင်ႉၼၼ်ဢေႃႈ လုၵ်ႈယိင်း။ ဢူဝ်း မႄႈပေႃးဢမ်ႇႁၵ်ႉလုၵ်ႈယိင်းသေဢိတ်းၼေႃႈ။ ႁၵ်ႉလုၵ်ႈယိင်းလႄႈ မႄႈၸင်ႇႁဵတ်းပၢင်ၸိူင်ႉၼႆဢေႃႈ လုၵ်ႈယိင်း။ ဢူဝ်း ပေႃးမႄႈႁၵ်ႉဝႃႈၼႆတိၵ်းတိၵ်းၵေႃႈ လုၵ်ႈယိင်းတေၵႂႃႇယဝ်ႉမႄႈ။ ဢေႃႈ မႂ်းတေၵႂႃႇလႂ်ၼႆ။ ပီႈသၢင် ပီႈသၢင် ပီႈၼွင်ႉႁဵတ်းသင်ၵေႃႈ ဢမ်ႇႁူႉယဝ်ႉ လႅၼ်ႈဢွၵ်ႇႁိူၼ်းၵႂႃႇယဝ်ႉ။ ဢဝ်တေၵႂႃႇလမ်း လမ်းတူၺ်းၼႃႈ ပႂ်ႉႁိူၼ်းၼႃႈ ၼွင်ႉၼွင်ႉၼႃႈ။ ဢေႃႈ ဢေႃႈ။ ဢူဝ်း ယူႇၸွမ်းပေႃႈမႄႈၵေႃႈ ၶိၼ်ၸႂ် ဢၼ်တေၵျေႃႇၸႂ်ၵဝ်ၼႆႉ တၢႆသေလႄႈယဝ်ႉ။ ဢူဝ်း ၼမ်ႉတူၺ်း ၵဝ်မႃးပိုင်ႈဢိင်မႂ်းၵူၺ်းယဝ်ႉ။ မႅၼ်ႈတုၵ်ႉၼမ်ႉတၢႆသေ ဢီႈသင်ၵေႃႈ။ ပီႈၼၢင်းႁွမ် ႁေး ပီႈႁွမ်။ ဢေႃႈ ပီႈႁွမ် မႃးဝႅတ်ႉတုမ်ႉတၢင်းၼႆႉ ၵဝ်တေဝႅတ်ႉလူင်းၸွမ်းမႃးၵမ်းလဵဝ်ယဝ်ႉ။ ပီႈႁွမ် ပေႉပၼ်တၢင်းတုၵ်ႉၶ ၼိူဝ်ပေႃႈမႄႈတၢၼ်ႇၼႆႉၼေႃႈ။ သင်ၸိူဝ်ႉဝႃႈ ၵဝ်ၶႃႈမႃးၸွမ်းႁၼ်ပီႈႁွမ်လႄႈၸိုင် ပီႈႁွမ်ႁူႉတေလႆႈတၢႆၸွမ်း ၼမ်ႉတူႈဢၼ်မႄႈၼႆႉယဝ်ႉ။ ႁူႉတူဝ်ၶိုၼ်းယဝ်ႉႁႃႉ ပီႈႁွမ်။ ၸၢႆး ၸၢႆးၼၢင်းႁွမ်ပဵၼ်သင်။ ဢေႃႈ ပီႈႁွမ်ဢိူၺ်း ပီႈႁွမ်မႃးဝႅၼ်တူၵ်းၼမ်ႉ ဢွၼ်ႇဢၼ်ၼႆႉ မိူဝ်ႈၵႆႈၼၼ်ႉလႄႈ ၶႃႈႁဝ်းတၼ်းမႃးၸွမ်းႁၼ်လႄႈ ၸင်ႇဝႅၼ်လူင်းၸွမ်းဢဝ်ပီႈႁွမ်ဢဝ်ၶိုၼ်ႈမႃးၶႃႈဢေႃႈ။ ဢေႃႈ ၸၢႆးမႃးဢဝ်ၼွင်ႉႁွမ်ယူႇၼေႃႈ။ ဢေႃႈ ၵၼ်ၵႃႈတင်းပီႈၸၢႆးလႃႈ သင်ၼၼ် ၼွင်ႉႁွမ်ၼႆႉ ပဵၼ်ၸႂ်မီးၼႂ်းၽီ ၶိုၼ်းႁဵတ်းၸွမ်းလၢႆးမၢၼ်ႇမႅၼ်ႈ ဢမ်ႇလႅၼ်ႈတူႈၸွမ်းတၢင်းဢထၢင်ႇယႂ်ႇၼႆတႄႉ ၶႃႈႁဝ်းမီးတၢင်းသုမ်းၶႃႈယဝ်ႉ။ သမ်ႉဝႃႈ ႁႂ်ႈၶႃႈႁဝ်းပူတ်းဝၢင်းၶႂၢင်းပၼ် ဢၼ်ဝႃႈၼၼ်ႉ ပီႈႁွမ်ဢိူၺ်း၊ ၶႃႈႁဝ်းၶဝ်ၼႆႉ ပဵၼ်ၽဝလုၵ်ႈလဵင်ႉလုၵ်ႈဢွၼ်ႇၵူၺ်းၶႃႈလႄႈ လွင်ႈလူဝ်ႇလႆႈပႂ်ႉပႃးလူလွမ် တူၺ်းထိုင်ၼိူဝ်မႄႈလဵင်ႉ ဢၼ်ဝႃႈၼၼ်ႉ ပီႈႁွမ်ဢိူၺ်း၊ ပုၼ်ႈၽွၼ်းၶႃႈႁဝ်းၶဝ်မီးယူႇၶႃႈ။ ၵႃႈပူၼ်ႉမႃး ၶႃႈႁဝ်းမီးတၢင်းဢဵတ်းလူၼိူဝ်ပီႈႁွမ်ႁဝ်းမႃးၵႃႈႁိုဝ်၊ မီးပီႈႁိတၢၼ်ႇယေႃးၸိၼ်ႇၼိူဝ်ပီႈႁွမ်ဝႆႉၵႃႈႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းတေလၢတ်ႈၵေႃႈ ၶွင်ပိူဝ်ႈပီႈႁွမ်ၶဝ်သမ်ႉ ဝႆႉၸႂ်မၢၼ်ႇမႃႇၼႃႉႁႅင်းလိူဝ် ထၢင်ႇပဵင်းၼိူဝ်လိူၼ်လၢဝ်ပုၼ်ႉလႄႈ ၸင်ႇဝႃႈဢမ်ႇႁတ်းလၢတ်ႈသင်ၶႃႈယဝ်ႉ။ ၵႂၢမ်းပိူၼ်ႈဝႃႈ မီးယူႇၼႃႇ ပီႈႁွမ်ဢိူၺ်း၊ ၵႂၢမ်းၵူၼ်းၽၢၼ်ဢမ်ႇၵႃႈ ၵေႃႉထုၵ်ႇၼႃႈၼၢၼ်းမီးၼႆၼႃႇ။ ၸင်ႇဝႃႈ တူဝ်တၢၼ်ႇသေတႃႉၵေႃႈ ၵုင်ႇဢမ်ႇတၢၼ်ႇ ၽုင်းဢမ်ႇတၢၼ်ႇၵၼ်ၼႆႉ တေလၢတ်ႈၼႄၵေႃႈ သမ်ႉဢၢႆတူဝ်၊ တေၶူႇၼႄၵေႃႈ သမ်ႉဢၢႆႁၢင်ႈၶႃႈလႄႈ ၸင်ႇဝႃႈ သမ်ႉပေႃးၶၢမ်ႇယဵၼ်ႇၵၼ်ႈ ၶၼ်ႇတီႇမႃး တေႃႇထိုင်ႁၢၼ်ႉၼႆႉၶႃႈယဝ်ႉ ပီႈႁွမ်ဢိူၺ်း။ ဢူဝ်ႈ ၸဝ်ႈၸၢႆး ယႃႇလၢတ်ႈၵႂၢမ်းၸႅပ်ႇၼွႆႉမွင်ၸႂ်ၸိူင်ႉၼႆ ၼွင်ႉႁွမ်ၶႂ်ႈယိၼ်းၶႃႈ။ ၸဝ်ႈၸၢႆး တေဢဝ်ယၢမ်းၼႆႉၵႂႃႇ ၼွင်ႉႁွမ်ၸင်းၸဝ်ႈၸၢႆးယဝ်ႉ။ ၸဝ်ႈၸၢႆးဢိူၺ်း ၶေႃႈၵႂၢမ်းဢၼ်ၸဝ်ႈၸၢႆးႁွင်ႉဝႃႈ ပီႈၼၢင်းႁွမ် ဢၼ်ဝႃႈၼၼ်ႉ ယႃႇပေႁွင်ႉထႅင်ႈၶႃႈ။ တေဢဝ်ယၢမ်းၼႆႉၵႂႃႇ ယႃႇႁႂ်ႈၶႃႈလႆႈယိၼ်းသေၵမ်းၶႃႈ။ ဢေႃႈ ၼၼ်ႉတႄႉၵေႃႈ ပီႈႁွမ်ဢိူၺ်း ဢမ်ႇလိူဝ်လႆႈ ၽဝၵၢမ်ႇတႅၼ်းဢွၼ်ႇ ၽဝၵၢမ်ႇတႅၼ်းဢွၼ်ႇ ၸဝ်ႈၵဝ်ႇၼႆႉ ပဵၼ်မႃးလႄႈ။ ဢူဝ်ႈ ပီႈၸၢႆး ယႃႇႁွင်ႉၸိူင်ႉၼၼ်ၸိူင်ႉၼႆ ၼွင်ႉႁွမ် ဢမ်ႇၶႂ်ႈယိၼ်းၶႃႈ၊ ယႃႇႁွင်ႉၸိူင်ႉၼၼ်ၶႃႈလူး။ ၽဝၼွင်ႉႁွမ်ၼႆႉ ႁႂ်ႈလႆႈပျေႃႇၸွမ်းပီႈၵႂႃႇသေၵမ်းၶႃႈ။ လဵဝ် ပေႃးၼၼ် တေဢဝ်ယၢမ်းၼႆႉၵႂႃႇ တေဢဝ်ဝၼ်းၼႆႉၵႂႃႇ ပီႈတေႁွင်ႉဝႃႈ ၼွင်ႉႁွမ်ၼႆ ယႃႇပေၽိတ်းၸႂ်ၼႃႈ ၼွင်ႉႁွမ်ၼႃႈ။ ၽိတ်းၸႂ်ၶႃႈ ၸဝ်ႈၸၢႆးဢိူၺ်း။ ၶႂ်ႈႁွင်ႉဝၼ်းလႂ်ၵေႃႈႁွင်ႉ၊ ၶႂ်ႈႁွင်ႉၶိင်ႇလႂ်ၵေႃႈႁွင်ႉ၊ ၼွင်ႉႁွမ်ပၼ်ဢၶႂၢင်ႉႁွင်ႉတႃႇသေႇၶႃႈ။ ၸူမ်းယဝ်ႉ ပေႃးၼၼ် သဵၼ်ႈတၢင်းဢၼ်ႁႃပီႈၼွင်ႉ တေလႆႈသိုပ်ႇပႆၵႂႃႇထႅင်ႈပၼ်ၼႃႈၼၼ်ႉ ႁႂ်ႈပဵၼ်သဵၼ်ႈတၢင်း ဢၼ်သႃႇယႃႇၸိုၼ်ႈသႂ်လီၼၼ်ႉသေၵမ်းၼႆ ပီႈတေယွၼ်းသူးဝႆႉသေ ပေႃးၼၼ် ၵႂႃႇႁႃၶိုၼ်းမိူဝ်းတၢင်းႁိူၼ်းၵွၼ်ႇၼေႃႈ ၼွင်ႉႁွမ်ၼေႃႈ။ ၸူမ်းၶႃႈ ၸဝ်ႈၸၢႆးဢိူၺ်း ၵႂႃႇၶႃႈလႄႈ။ ၼွင်ႉလၢဝ် ၼွင်ႉလၢဝ် ဢၼ်လဵဝ်ၵေႃႈ မီးယူႇၼႆႉ။ ဢေႃႈ မီးၶႃႈ။ ဢေႃႈ လဵဝ်ၵေႃႈၼၼ်ႉ။ ဢေႃႈ ဢၼ်လဵဝ်မီးယူႇၼႆႉၶႃႈၼေႃႈ။ မီးၶႃႈ ၼႃႈမွင်မွင်ၵေႃႈ မီးသင်လႃႇလႆႈ။ ဢေႃႈ ၸႂ်ႈၶႃႈ။ ၵွပ်ႈပိူဝ်ႈ ၶဝ်ၵေႃႈ မီးတင်းလွင်ႈတင်း ဢမ်ႇပေႃး သွင်ႇသိုဝ်ႈၸႂ်ယဝ်ႉလႄႈ ၶႃႈလွင်ႈၶႅင်မႃးၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉႁိုဝ်လႄႈၼႆ မိူဝ်ႈယၢမ်းၼင်ႇၼၼ်တႄႉ တင်းဢၼ်တီႈႁဝ်းလႄႈ တင်းၶဝ်ၼႆႉ လႆႈတိုၵ်းသမ်ႉၵၼ် လႆႈႁဵတ်းၵူၺ်းၵေႃႉၵၼ်မႃးၵေႃႈ ၶိုင်ၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ မိူဝ်ႈယၢမ်းၼၼ်ႉ တင်းဢၼ်တီႈလႄႈ တင်းၶဝ် လႆႈလၢတ်ႈၵၼ်ဝႆႉဝႃႈ လွင်ႈဢၼ်ၼၢင်းႁွမ်လႄႈ တင်းၶဝ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈယၢမ်းလဵဝ် တင်းၼၢင်းႁွမ်လႄႈ ၶဝ် လႆႈမီးတၢင်းပႅၵ်ႇပိူင်ႈၵၼ်ယဝ်ႉလႄႈ ၵွပ်ႈပိူဝ်ႈၼၼ် လွင်ႈဢၼ်ၶဝ်တေမုင်ႈမွင်းပၼ်ၼၼ်ႉ ၵွပ်ႈပိူဝ်ႈမီးယဝ်ႉလႄႈ ၶႃႈဢဵၼ်မႃးယွၼ်းငိုၼ်းၶႃႈ။ သင်ၸိူဝ်ႉဝႃႈ ၶႃႈဢမ်ႇလႆႈငိုၼ်းမိူဝ်းပႆႇ ဢၼ်လဵဝ်တေလႆႈဢဝ်ၼၢင်းႁွမ်လႄႈပၼ်မိူဝ်းၶႃႈယဝ်ႉ။ ဢၼ်လဵဝ်တေဝႆႉၶႃႈလႃႈ။ ဢိူဝ်ႈ ထၢမ်လႆႈဝႃႈ ႁႄႉ လုၵ်ႈယိင်း မႃးၼႆႉၵမ်းလူးမႄႈ။ ဢေႃႈ မႃးၶႃႈ။ မႄႈလုၵ်ႈယိင်း ဢၼ်မႄႈလၢတ်ႈဝႆႉၼၼ်ႉ လုၵ်ႈယိင်းတေပဵၼ်လႆႈယူႇႁိုဝ်။ ဢေႃႈ လဵဝ်ႁွင်ႉလုၵ်ႈယိင်းမႃးၼႆ တေလၢတ်ႈၸိူင်ႉၼႆၶႃႈ။ ဢိူဝ်ႈ တေၸၢင်ႈႁဵတ်းႁိုဝ်လႃႇ မိူဝ်ႈဝႃး မႄႈလႆႈဢဝ်ဝႆႉႁိမ်းမၼ်းယဝ်ႉၼႃႇ။ မိူၼ်ၼင်ႇလုၵ်ႈယိင်းလၢတ်ႈၵမ်းဢွၼ်တၢင်းၼၼ်ႉၶႃႈၼႃႇ။ ၸႂ်ႈလႄႈ ပေႃးမႃးၵေႃႈ ဢၢႆလဝ်ႈသမ်ႉပေႃးမဵၼ်လူင်ဝႆႉ။ မႄႈႁဝ်းဢဝ်တၢႆၵေႃႈ တီႈယဝ်ႉၼႃႇ။ မႃးလႄႈ ၼၢင်းႁွမ် လူဝ်ႇမိူဝ်းၼႃႇ။ ပၼ်ငိုၼ်းၶႃႈလႄႈ ပေႃးဢမ်ႇမိူဝ်းၵေႃႈ ငိုၼ်းၶႃႈလႄႈ ပၼ်ၵမ်းလဵဝ်လႄႈ ဢၼ်တီႈ။ ဢိူဝ်ႈ ပႃႈသမ်ႉ ပေႃးဢမ်ႇမီးယဝ်ႉၼႃႇ တေႁဵတ်းႁိုဝ်လႃႇ။ ပေႃးဢမ်ႇမီးၵေႃႈ မိူဝ်းလႄႈ ၼၢင်းႁွမ် လူဝ်ႇမိူဝ်းဢွၵ်ႇမႃးလႄႈ။ ဢူဝ်ႈ ဢၢႆႈၼႆႉ မႃးႁဵတ်းသင်ၼႆႉ။ ဢူဝ်ႈ မႃးလႃႈ။ မႃးႁဵတ်းသင်ၼႆႉ ဢၢႆႈၼႆႉ။ ဢူဝ်ႈ မႃးလႃႈ။ မႃးယႃႇတိူဝ်ႉၵဝ် မႃးႁႃၼႃႇ။ ဢူဝ်ႈ ၶဝ်ပႃႈပႃႈၶဝ်ၼႆႉ။ ႁေး ပႃႈပႃႈ ပႃႈပႃႈ။ ဢလူဝ်း ဢလူဝ်း ယႃႇ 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 ယႃႇ။ ဢလူဝ်း ပႄႉပႃႈလႃႈ ဝၼ်းၼႆႉ ဢူဝ်ႈ ဢၼ်ၼႆႉႁႃႉ ၶဝ်ဝႃႈ။ ဢေႃႈ ၸႂ်ႈၶႃႈ။ ဢၵျွင်းဝႃႈ ဢၢင်ႇၵႄႇႁဝ်း မီးႁိူၼ်းယူႇၶႃႈၼေႃႈ၊ ၶႃႈဢမ်ႇႁၼ်ၶဝ်။ ၵွပ်ႈပိူဝ်ႈဢၼ်ၶဝ်မႃးၼႆႉ ၸွင်ႇဢၢင်ႇၵႄႇႁဝ်း ၸွမ်းလူၺ်ႈ တင်းဢၼ်တီႈတင်းၶဝ်ၼႆႉ ၸွင်ႇဢၢင်ႇၵႄႇႁဝ်းၶႃႈဢေႃႈ။ ႁႃး မႂ်းလူဝ်ႇလႆႈငိုၼ်းၼႆႁႃႉ၊ မႂ်းလူဝ်ႇယၢင်ႈၵေႃႈ။ ဢေႃႈ ၼၼ်ႉတႄႉ ဢၢင်ႇၵႄႇႁဝ်း ဢမ်ႇလူဝ်ႇလၢတ်ႈၼင်ႇၵၼ်ၶႃႈ။ ဢၼ်ၶႃႈမႃးၼႆႉ ၵွပ်ႈပိူဝ်ႈ ဢၢင်ႇၵႄႇႁဝ်းတႄႉ တေဢမ်ႇပႆႇလႆႈႁူႉၶႃႈ။ သင်ဝႃႈ ၶႃႈပႆႇမွၵ်ႇလၢတ်ႈလႄႈ ဢီႈၼႆႉ ၵူၺ်းၵႃႈ လွင်ႈလူဝ်ႇလႆႈငိုၼ်းဢၼ်ၼၼ်ႉတႄႉ ၸႂ်ႈၶႃႈယဝ်ႉ။ မိူဝ်ႈယၢမ်းၼင်ႇၼၼ်ၼႆႉ ၵွပ်ႈပိူဝ်ႈ တင်းၶႃႈႁဝ်းၶဝ်လႄႈ တင်းဢၼ်တီႈႁဝ်းလႆႈသိုၵ်းသမ်ႉၵၼ် လႆႈႁဵတ်းၵူၺ်းၵေႃႉၵၼ်မႃး ၵွပ်ႈပိူဝ်ႈ ဢၼ်တီႈတႄႉ တေဢမ်ႇလၢတ်ႈၼႄ ဢၢင်ႇၵႄႇႁဝ်းၶႃႈယဝ်ႉ။ ၵွပ်ႈပိူဝ်ႈၼၼ်ၶႃႈယဝ်ႉ ၵွပ်ႈပိူဝ်ႈၼၼ်ၶႃႈယဝ်ႉ။ ၵူၺ်းၵႃႈ ဢၢင်ႇၵႄႇႁဝ်း ယႃႇပေၵူမ်ႈတၢင်ႇဢပျတ်ႈၼိူဝ်ၶဝ် ၶဝ်သေၵမ်း။ ၵွပ်ႈပိူဝ်ႈၼၼ်လႄႈ တင်းဢၼ်တီႈလႄႈ တင်းၶဝ် ၶဝ်ၼႆႉ လႆႈသိုၵ်းသမ်ႉၵၼ်မႃးယဝ်ႉ၊ လႆႈလၢတ်ႈၵႂၢမ်းၵတိမၼ်ႈၵႅၼ်ႇတီႈၵၼ်ႁေ ဢၼ်တီႈလႄႈ လႆႈဢဝ်ငိုၼ်းတီႈႁဝ်း တီႈၶဝ်ၵေႃႈ ပဵၼ်ၸၢႆးမွင်ႇမွင်ႇ။ ၵွပ်ႈပိူဝ်ႈၼႆ သမ်ႉဝႃႈ တေဢဝ်ၼၢင်းႁွမ်ၼၼ်ႉ ဢၢပ်ႈပၼ်ၶဝ် ၶဝ်ဝႃႈၸိူင်ႉၼၼ်ၼႆလႄႈ ထိုင်မႃးယၢမ်းလဵဝ်ၼႆႉ ၼၢင်းႁွမ်ၵေႃႈ ဢမ်ႇၶွမ်ႉၼိူဝ်ၶဝ် ၶဝ်ယဝ်ႉ။ ၵွပ်ႈပိူဝ်ႈၼႆလႄႈ ၶႃႈမႃးယွၼ်းငိုၼ်းၶဝ်။ ၵွပ်ႈပိူဝ်ႈ ဢၼ်တီႈဢမ်ႇပၼ်ငိုၼ်းလႆႈလႄႈ ၶႃႈဢဝ်ၼၢင်းႁွမ်မိူဝ်းၶဝ်ၼႆ။ ဢေႃႈ ပေႃးလူဝ်ႇလႆႈၼႆ တေလႆႈၼႆႁႃႉ။ ႁိုဝ် ၸိူင်ႉၼႆဢဝ်ႁႃႉ။ ဢေႃႈ မိူဝ်ႈၼမ်ႉသၢင်ႈၵဝ် မိူဝ်ႈမႃးၸႃႇရဝီႇၼႃႈၶဝ် ၵဝ်လႆႈၼႆလႄႈ ၵေႃႈပဵၼ်ႁူႉမႃး မိူဝ်ႈၸႃႉၼႆႉ မႃးႁႃႉ တႃႇလႄႈ။ ဢေႃႈ ၸႂ်ႈၶႃႈ မိူဝ်ႈၵႆႈ ၶဝ်ၵေႃႈဢမ်ႇႁၼ်ၶဝ် ၶဝ်ၵေႃႈၽိတ်းၵေႃႈၽိတ်းလႆႈၵွၼ်ႇၶႃႈ။ ၵွပ်ႈပိူဝ်ႈၼႆလႄႈ ဢၼ်ၶဝ် ၶဝ်မႃးယူႇၼႆႉ ၸိူင်ႉသမ်ႉဝႃႈ ၶဝ် ၶဝ်ၽိတ်းၵႂႃႇၼႆၵေႃႈ ဢၢင်ႇၵႄႇႁဝ်းၶႃႈ ၶႅၼ်းတေႃႈ ၵူတ်းဝၢင်းၶႂၢင်းပၼ်သေၵမ်း။ ၵူၺ်းၵႃႈ တီႈလဵဝ်ၼႆႉ ဢၼ်လဵဝ် ဢဝ်ငိုၼ်းၶဝ် ၶဝ်ဝႆႉယဝ်ႉ။ ၵူၺ်းၵႃႈ ၶဝ် ၶဝ်ၶႂ်ႈလႆႈငိုၼ်းၶဝ်။ ႁႃး ဝႃႈသူဢဝ်ငိုၼ်းမႃးၼႆႁႃႉ။ ၸႂ်ႈၶႃႈ ပၼ်ႁႂ်ႈဝႆးၶႃႈလႃႈ ၶႃႈလူး။ ဢဝ်တႄႉတႄႉၼႆႁႃႉ ၼႆၼႃႇလူး။ ဢဝ်တႄႉဢိူဝ်ႈ။ ဢေႃႈ ဢဝ်ငိုၼ်းမႃးၼႆ မႅၼ်ႈၵႃႈႁိုဝ်ၼႆၵေႃႈ။ ဢေႃႈ မႅၼ်ႈ 300,000 လႄႈ။ 300,000 ၶႃႈၼႄႇ။ ဢေႃႈ ဢၵျွင်းဝႃႈ ပွႆးၸႃးဢၼ်ဝႃႈၼႆႉ ၸၢင်ႈမေႃလိင်ႇလႅၼ်ၵဝ်ၶႃႈ။ လွင်ႈတၢင်းလိင်ႇလႅၼ်ၼႆႉ ဢၼ်တီႈႁဝ်းဢမ်ႇလူဝ်ႇႁဵတ်းၶႃႈ။ ၶဝ်ၼပ်ႉပႆတႄႉ မႅၼ်ႈ 350,000 ၶႃႈ ဢၢင်ႇၵႄႇ။ ဢေႃႈ ထုၵ်ႇပၼ်မႂ်း 350,000 ၼႆၼႄႇ။ ၸႂ်ႈၶႃႈ။ ဢိူဝ်ႈ လူႇယိင်းဝႃႈ လူႇယိင်း ဢဝ်မႃး ဢဝ်မႃး ထိုင်ငိုၼ်းယူႇ။ ဢေႃႈ ဢေႃႈ။ ဢဝ်မႃး ဢိူဝ်ႈ။ ယဝ်ႉၶႃႈ တႃႉတႃႉ။ ဢိူဝ်ႈ ဢဝ်မႃး ဢဝ်မႃး။ ဝႆႉ မႂ်းလူဝ်ႇလႆႈ 350,000။ ဢေႃႈ ၸႂ်ႈၶႃႈ။ ယဝ်ႉ ဢဝ်ၵႂႃႇလႄႈ 400,000။ ဢေႃႈ ဢၢင်ႇၵႄႇ ပၼ်ၼၼ်ႉတူၺ်းယင်းၶႃႈလႃႈ။ ဢိူဝ်ႈ 350,000 ၼႆႉ ၵဝ်ၶီႈမေႃပႅတ်ႈယဝ်ႉၼႆ ၶီႈမေႃလူင်းယဝ်ႉ ၵႂႃႇ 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 လူင်းယဝ်ႉ ၵႂႃႇ ၵႂႃႇ။ ၶီႈမိူဝ်းၶႃႈ လႆႈမိူဝ်းၵူၺ်းၶႃႈ ပေႃးၶႃႈလႆႈ ၶႃႈမိူဝ်းၶႃႈ လဵဝ်ၶႃႈ မိူဝ်းၶႃႈ ပၼ်ၼၼ်ႉ ၶႃႈမိူဝ်းၶႃႈ ပၼ်ၼၼ်ႉ။ မိူဝ်း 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 မိူဝ်း။ ဢေႃႈ သူမႄႈလူင်ၼႆႉ သူထွမ်ႇၼႃႈ သူၼႆႉလႄႈ သူႁူႉၸၵ်းတိူဝ်ႉၶိူဝ်းၵၼ် ၵူၺ်းတႃႇႁၼ်ငိုၼ်းပိူၼ်ႈ မိူဝ်ႈလႂ်ၵေႃႈ ပၼ်ၽဵဝ်ႈ ပၼ်ၽဵဝ်ႈၵၼ်တႃႇသေႇ ပေႃးၶဝ်ဝႃႈသူၼႆလႄႈ လၢၼ်ၸၢႆးၶဝ်ဢိူဝ်ႈ ႁဵတ်းၼႆႁဵတ်းၼႆဢိူဝ်ႈ ဢၼ်ၼႆႉဢၼ်ၼႆႉၼႆဢိူဝ်ႈ သူၼႆႉ ႁဵတ်းၼႆ ၵူၼ်းၵူၼ်း သူသမ်ႉပေႃးဢမ်ႇဝႆႉယေး ပေႃးပိူၼ်ႈမီးငိုၼ်းမီးၶမ်းတႄႉ သူမေႃၵႄႈသေ သွင်ပိူၼ်ႈၵူၺ်း ပေႃးပိူၼ်ႈဢဝ်ငိုၼ်းပဵၼ်ထွင်ႇမႃးလႄႈလႄႈ သူၼႆႉလႄႈ မႃးႁၼ်ၸဝ်ႈၼႆႉ သူၵေႃႈလႆႈ သူၶိူင်ႈၼႃႇ ၼႆႉၼႃႇ လူဝ်ႇၸႂ်သူၼၼ်ႉ ဢလူဝ်း သူၼႆႉ ငိုၼ်းၼႂ်းထွင်ႇပိူၼ်ႈၼႆႉ ဢမ်ႇလူဝ်ႇၸႂ်မီးဝႃႈ ပိူၼ်ႈဝႃႈ ၼႆႉသူၵႂႃႇၸႂ်မီး ငိုၼ်းၼႂ်းထွင်ႇပိူၼ်ႈသေ ႁေးႁေး ႁေးႁေး ၵမ်းၼႆႉ ႁေးႁေး ၸႂ်သူလီၼႃႇ ႁေး ၵမ်းၼႆႉ ပေႃးဝႃႈ ႁူႉမိူဝ်ႈဝႃးၼၼ်ႉၼႆ ငိုၼ်းၶမ်းႁေး ႁဵတ်းဢဝ်ႁႃလႆႈဢႃႈ ႁႃဢဝ်ႁဵတ်းဢဝ်လႆႈဢႃႈ ဢၵျၢင်ႉတၢင်းလီ ၸႂ်သိုဝ်ႈၸႂ်ယူႇၼႆႉ လၢႆ ႁႃယၢပ်ႇဝႃႈ ႁဵတ်းယၢပ်ႇဝႃႈ ဢၼ်ၼႆႉ မၼ်းယူႇၼႃႈသၢဝ်ၼႆႉ ဢဝ်ၵႃႈမၼ်းႁႂ်ႈပေႃးပေႃးၵေႃႈ ပဵၼ်ႁဝ်းပဵၼ်ဢူႈပဵၼ်မႄႈယဝ်ႉ ၵေႃႈထုၵ်ႇၵႃႈႁူႉလွင်ႈမၼ်း ဢဝ်ႁႂ်ႈမၼ်းမီးၵႃႈမီးၶၼ်ၵေႃႈ ပဵၼ်ဢူႈပဵၼ်မႄႈယဝ်ႉ ဢၼ်ၼႆႉ သင်သေဝႃႈ ဢသင်ၼႆႉ ၶႂ်ႈပေႃး ၼိူဝ်မိူင်းၼိူဝ်လၢဝ်ၵွၼ်ႇၼႃႇ ဢလူဝ်း မၼ်းၼႆႉ ဢမဵဝ်းလိူၼ်လၢဝ်ၼႃႇ ဢမ်ႇပဵင်းလၢႆ ဢမ်ႇပူၼ်ႉလႆႈ ဢမ်ႇပဵင်းလႆႈ ဢမ်ႇပူၼ်ႉလႆႈၼႃႇ ၸိူဝ်းလူၼႃႈၼၼ်ႉ တႃႇႁဝ်း ပေႃႈမႄႈလုၵ်ႈလၢင်းလၢၼ်ၼႆႉ သူၵေႃႈလႆႈၼိုင်ႈၵိၼ် ၵေႃႈလႆႈၼိုင်ႈလူ သူၵေႃႈၵိၼ်ဝၼ်း 10 တႃႇၵေႃႈလႆႈဢႃႈ။ ၶႂ်ႈၼွင်ႉၵူၺ်းၸိူင်ႉႁိုဝ်ၵေႃႈ တေၶူဝ်းလူင်ႁူၼ်ၼၼ်ႉ သီႇႁႃႈၵေႃႉ ယွင်ႈတူၺ်းတႄႉယူႇ။ ၼၼ်ႉလႄႈ လူင်ၵႂႃႇၵၢပ်ႈယဵၼ် ႁူဝ်ဢမ်ႇတွင်ႈထၢမ်မူႇမူဝ်ၵဝ် ဢဝ်ၵႃႈၼႆႉၵႂႃႇၼႃႈ။ သူမီးလုၵ်ႈၶႂ်ႈထၢင်ႇသူ သူလႄႈလႄႈ တွင်ႈထၢမ်ၵဝ် သူတွင်းဝႆႉၼႃႈ လုၵ်ႈယိင်း။ ဢေႃႈ ဢေႃႈ။ ဢၢႆႈလၢၼ်ၵေႃႈလၢတ်ႈၼႆႉ မၼ်းၵေႃႈလၢတ်ႈလႃႈ ဢၢႆႈ မီးယူႇၶႃႈ ပေႃႈလုင်း ဝႃႈၸွင်ႇဢၼ်ပဵၼ် ထူဝ်ႇၶဝ်ႈငႃႈယဵၼ် ဢဝ်ဝႆႉမူတ်းယဝ်ႉၼႄႇ။ ဢဝ်ဝႆႉမူတ်းယဝ်ႉၶႃႈ ပေႃႈလုင်း။ လဵဝ်ၼႃႇ ၵဝ် ယင်းတူၺ်းၼႃႇ ဝႆႉမူတ်းယဝ်ႉၼႄႇ ၵဝ်လႆႈၵႂႃႇဢၢပ်ႇၼမ်ႉႁႅင်းၵႂႃႇ။ ၼွင်ႉႁွမ်ဢိူၺ်း မိူၼ်ၼင်ႇ ဢၼ်ပေႃႈလုင်းႁဝ်းလႆႈသင်ႇသွၼ်လၢတ်ႈၼႄပၼ်ၼၼ်ႉၼႃႇ ၼွင်ႉႁွမ် တေဢဝ်ယၢမ်းလႆႈၵႂႃႇ ၼွင်ႉႁွမ် ယႃႇပေဝႆႉမႃႇၼ ႁူဝ်ၸႂ်ၽႅၼ်လူင်သေၵမ်းၼႃႇ မၼ်းတၢင်ႇသူပ်းၽေး မီးမႃႇၼ ၵျႃႉၼႃႇတၢၼ်ႇလႂ်ၵေႃႈ မၼ်းဢမ်ႇပဵင်းလိူၼ်လၢဝ်လႆႈၼႆ ႁူႉထိုင်သေၵမ်းၼႃႇ ၼွင်ႉႁွမ်။ ဢေႃႈၶႃႈ ဢမ်ႇဝႆႉယဝ်ႉၶႃႈ။ သမ်ႉမီးမႃႇၼ ႁူဝ်ၸႂ်ၽႅၼ်သုင် တၢၼ်ႇလႂ်ၵေႃႈ ၽူႈဢမ်ႇပဵင်းလိူၼ်လၢဝ်လႆႈ ဢၼ်ဝႃႈၼၼ်ႉ ၼွင်ႉႁွမ်ပွင်ႇၸႂ်ဢေႃႈၶႃႈ။ ပေႃႈလုင်းဢိူၺ်း ၶႃႈလၢတ်ႈယွၼ်းၼႃႇ ၶႂၢင်ႉမိုဝ်းၸႂ်ႁိူၼ်းဢိတ်းၼိုင်ႈၶႃႈဢေႃႈ။ ဢေႃႈ လီၼႃႇ လီၼႃႇ လုင်းဝႃႈ။ မိူဝ်ႈလႂ် လုင်းဝႃႈ မိူဝ်ႈလႂ် မိူဝ်ႈဢူႈၸွၵ်ႇၵၼ်တူၺ်းဝႆႉ မိူဝ်ႈလႂ်လၢႆလၢႆၵေႃႈ ၸႂ်ႈ။ ၸႂ်ႈၶႃႈယဝ်ႉ။ ဝၼ်းၼၼ်ႉ ၶႃႈႁဝ်းတေၶိုၼ်းႁွတ်ႈၽႅဝ်မႃးၼၼ်ႉတႄႉ ၶႃႈႁဝ်းပႆႇတႅပ်းတတ်းလႆႈၶႃႈ။ ၼၼ်ႉတႄႉ မိူဝ်ႈၵႂႃႇၵေႃႈ ၸၢင်ႈပဵၼ်ၵူၺ်းၵေႃႈ ယႃႇပေလိုမ်းၵၼ်ၼႃႇ ဢဝ်ၼႃႇ ၸႂ်ႈၼႄႇ။ ႁဵတ်းဢဝ်ၶဝ်ႈမုၼ်းၶဝ်ႈပွင်ႁႂ်ႈမိူဝ်းလႄႈ လုင်းဝႃႈ မိူဝ်းၵူၼ်းၵွၼ်ႇတူဝ် ဢူႈႁဝ်းမီးႁႂ်ႈလႄႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈယဝ်ႉ။ ၼွင်ႉႁွမ်ဢိူၺ်း။ ဢေႃႈၶႃႈ။ တေလႆႈၶိုၼ်းမိူဝ်းတၢင်းႁိူၼ်းၵွၼ်ႇၼႃႇ ၼွင်ႉႁွမ်ၼႃႇ။ ၸၢႆးၸၢႆး တေမိူဝ်းႁဵတ်းသင်ၶႃႈ၊ ၸၢႆးၸၢႆး ဢမ်ႇၶိုၼ်းမႃးၶႃႈ။ ဢေႃႈ ၼၼ်ႉၼႆၵေႃႈ ၼွင်ႉႁွမ်ဢိူၺ်း သင်ၸိူဝ်ႉဝႃႈ တၢင်းမုင်ႈမွင်းဢႅၼ်းၼၼ်ႉ ပီၼၼ်ႉ တဵမ်ထူၼ်ႈမႃးယူႇၼႆ မႃးၵေႃႈ ပီဢမ်ႇဝႃႈ၊ သင်ဝႃႈ တၢင်းဢႅၼ်းၼၼ်ႉ ပီၼၼ်ႉ ဢမ်ႇမီးယဝ်ႉၼႆၵေႃႈ ပီဢမ်ႇႁတ်းမႃးယဝ်ႉၼႃႇ ၼွင်ႉႁွမ်၊ ပီတေမိူဝ်းၵွၼ်ႇၼႃႇ။ ၸၢႆးၸၢႆး ၸၢႆးၸၢႆးဢိူၺ်း။ ၸၢႆးၸၢႆး ၸၢႆး။ ဢေႃႈ ၼွင်ႉႁွမ် ၼွင်ႉႁွမ် တေမႃးၸွမ်းပီႈသင်လႃႇၼႆႉ၊ ၵမ်းပေႃႈလုင်းႁဝ်း တေလႄႇႁႃၼွင်ႉႁွမ်ယူႇဢေႃႈ။ ဢေႃႈ ၸၢႆးၸၢႆး တေၶိုၼ်းမိူဝ်းၼႆလႄႈ ၼွင်ႉႁွမ် ၶိုၼ်းမႃးၸွမ်းပီႈၶႃႈ။ ၼွင်ႉႁွမ် လၢတ်ႈမႃးမူတ်းယဝ်ႉၶႃႈ။ ႁဵတ်းလီလႃႇ ၼွင်ႉႁွမ်ဢိူၺ်း၊ ဢၼ်ၼႆႉသမ်ႉ ၼွင်ႉႁွမ် သမ်ႉမႃးႁႆႈတေႃႇပီႈၼႆလႃႇ။ ဢမ်ႇသေၶႃႈလႄႈ ၽဝပီႈၼႆႉ လိူဝ်သေပီႈၶိုၼ်းမိူဝ်းတၢင်းႁိူၼ်း ပီႈဢမ်ႇႁတ်းလၢတ်ႈသင်ယဝ်ႉ ၼွင်ႉႁွမ်။ ဢေႃႈ ၸၢႆးၸၢႆး ၶေႃႈၵႂၢမ်းဢၼ်တေဢွၵ်ႇမႃး ၼႂ်းမၢၵ်ႇႁူဝ်ၸႂ်ၼွင်ႉႁွမ်ၼႆႉ ၸၢႆးၸၢႆး ဢမ်ႇၶႂ်ႈငိၼ်းၶႃႈ ပေႃးၼၼ်။ ဢေႃႈ ပေႃးပဵၼ် ၵႂၢမ်းၼွင်ႉႁွမ်ၶဝ်တႄႉ ၵႂၢမ်းလီၵေႃႈယႃႇ ၵႂၢမ်းၸႃႉၵေႃႈယႃႇလႃႈ၊ တႃႇတေဢမ်ႇၶႂ်ႈငိၼ်းၼၼ်ႉတႄႉ ဢမ်ႇမီးၼႃႇ ၼွင်ႉႁွမ်။ ပုၼ်ႈၽွၼ်းၼွင်ႉႁွမ် ၶေႃႈၵႂၢမ်းဢၼ်တေဢွၵ်ႇမႃး ၼႂ်းမၢၵ်ႇႁူဝ်ၸႂ်ၼွင်ႉႁွမ် ဢၼ်ဝႃႈၼၼ်ႉ ၶႂ်ႈလၢတ်ႈၼႄပီႈၼႆ လၢတ်ႈလႄႈ လၢတ်ႈမူတ်းမူတ်းလႆႈယူႇၼႃႇ။ လၢတ်ႈၵႂၢမ်းလီၵေႃႈ ပီႈတေဝႃႈမၼ်းၸႃႉ၊ လၢတ်ႈၵႂၢမ်းၸႃႉမႃးၼႆၵေႃႈ ပီႈတေၵိုင်ႇႁူႉထွမ်ႇလႆႈ ၼွင်ႉႁွမ်ဢိူၺ်း လၢတ်ႈလႄႈပီႈ။ ဢေႃႈ ၸူမ်းၶႃႈ ၸၢႆးၸၢႆး။ ဢၼ်ၼွင်ႉႁွမ်တေလၢတ်ႈၼႆႉ တေပဵၼ်ၵႂၢမ်းလီ ပုၼ်ႈၸၢႆးၸၢႆး။ ၸၢႆးၸၢႆးဢိူၺ်း လီ ပုၼ်ႈၸၢႆးၸၢႆး။ ၸၢႆးၸၢႆးဢိူၺ်း ပေႃးဝႃႈဝူၼ်ႉၶိုၼ်းၸွမ်းၽၢႆႇလင် ၼွင်ႉႁွမ်မီးတၢင်းၵွင်ႉၸႂ် ၼႅင်ႈၸႂ်ၶိုၼ်း တင်းၼမ်ၶႃႈယဝ်ႉ။ ဢၼ်ၼွင်ႉႁွမ်လႆႈ ၸႂ်ႉႁဵတ်းၸႂ်ႉသၢင်ႈ ၼႃႈၵၢၼ်ၵူႈလွင်ႈလွင်ႈလႄႈ ဢိၵ်ႇတင်း ဢၼ်ၼွင်ႉႁွမ်လႆႈႁိုတ်ႉႁၢပ်ႇၸၢတ်ႈဝႃႈ သဵင်ႈယႂ်ႇသဵင်ႈလူင်မႃးၸိူဝ်းၼၼ်ႉ ၸၢႆးၸၢႆးယႃႇပေပၼ် ဢပျတ်ႈတၢင်းၽိတ်းသင် ၼိူဝ်ၼွင်ႉႁွမ်ၶႃႈၼႃႈ။ ၵွပ်ႈဝႃႈ တၢင်းထၢင်ႇၼႆႉ ဢမ်ႇပဵင်းလိူၼ်လၢဝ်လႆႈ။ မိူၼ်ၼင်ႇၸၢႆးၸၢႆး ၵႆႉဝႃႈႁင်းၼွင်ႉႁွမ်ၼၼ်ႉ ၼွင်ႉႁွမ်ပွင်ႇၸႂ်ယဝ်ႉၶႃႈ။ ၵွပ်ႈဢၼ်ၸၢႆးၸၢႆး ဝႆႉဝၢင်းၵၢင်ၸႂ် ၸေႇတၼႃႇ ၼိူဝ်ၼွင်ႉႁွမ်မႃးသေဢမ်ႇၵႃး ၵျေးၸူးတြႃး ဢၼ်ပီႈလႆႈ ၵႅတ်ႇၶႄႁႄႉၵင်ႈပၼ်ၶႃႈ။ မႂ်း။ ပီႈဢမ်ႇထၢင်ႇတေလႆႈငိၼ်းၵႂၢမ်းၼွင်ႉႁွမ်ၸိူင်ႉၼႆ သမ်ႉမႃးလႆႈငိၼ်းၼႆ ပီႈမီးတၢင်းၸူမ်းတႄႉတႄႉယဝ်ႉ။ ဢၼ်ပီႈယွၼ်းသူးဝႆႉဝႃႈ တၢင်းၸႃႉယႃႇႁႂ်ႈမီး တၢင်းလီယႃႇႁႂ်ႈသဵင်ႈ ဢၼ်ဝႃႈၼၼ်ႉ ယၢမ်းလဵဝ်တၢင်းယွၼ်းပီႈတဵမ်ထူၼ်ႈယဝ်ႉၼေႃႈ ၼွင်ႉတၢင်းယွၼ်းပီႈတဵမ်ထူၼ်ႈယဝ်ႉ။ ၼွင်ႉႁွမ်ဢိူၺ်း ပီႈမိူဝ်းၵေႃႈ တႃႇတေလိုမ်းၼွင်ႉႁွမ်တႄႉ ဢမ်ႇမီးၼႃႇ။ ၸူဝ်ႈၵႃႈၽႃႉမႄႈၽႅပ်ႉတႃလဵတ်းမိုဝ်းဢွၼ်ႇ ၼိုင်ႈၵႅပ်ႉၼိုင်ႈၵမ်းၵူၺ်းၵေႃႈ တေႃႇတေဢမ်ႇလိုမ်းလႆႈၼႆ ၼွင်ႉႁွမ်ႁၢင်ႈလီဢွၼ်ႇ ထွမ်ႇၵႂၢမ်းပီႈလၢတ်ႈၼႆႉသေၵမ်းၼႃႇ။ ပီႈယူႇသဝ်းဢူမ်ငဝ်းၼွင်ႉႁွမ်ၶဝ်မႃး ၵျေးၸူးတြႃး တႃႇတေတွပ်ႇတႅၼ်းၶိုၼ်းၼၼ်ႉ လိူဝ်သေပီႈၶိုၼ်းမႃးႁဵတ်းၵၢၼ်ငၢၼ်းဢွၼ်ႇ တွပ်ႇတႅၼ်းတွၼ်ႈသၢၵ်ႈၶိုၼ်းၵျေးၸူးၼွင်ႉႁွမ်ၶဝ်ၼၼ်ႉ ပီႈဢမ်ႇမီးသင်ယဝ်ႉ။ ၵႂၢမ်းပိူၼ်ႈဝႃႈ မီးယူႇၼႃႇ ၼွင်ႉႁွမ်ၵေႃႈ ၵိၼ်ၼမ်ႉယႃႇပေလိုမ်းၵေႃႉၶုတ်းမေႃႇ ၵိၼ်ၶဝ်ႈယႃႇလိုမ်းၵေႃႉၵေႃႇတေးၼႃးၼႆၼႃႇ။ ပီႈသဵၼ်းၸႃးၶွပ်ႈထိုင်ၸိူင်ႉၼႆသေလႄႈ ပီႈမိူဝ်းၵေႃႈ ပီႈတေၶိုၼ်းမႃးယူႇ။ ယၢမ်းလဵဝ် ပီႈလႆႈမႃးငိၼ်းၵႂၢမ်းၼွင်ႉႁွမ်လၢတ်ႈၼႄပီႈၸိူင်ႉၼႆ ပီႈသမ်ႉၶႂ်ႈမိူဝ်းသေဢိတ်းၵွၼ်ႇၼႆ ၼွင်ႉႁွမ်။ ၵွပ်ႈဝႃႈလႆႈယွၼ်းဢၶႂၢင်ႉဝႆႉတီႈပေႃႈလုင်းႁဝ်းယဝ်ႉလႄႈ ပၢတ်ႇ 7 ဝၼ်းၸိူဝ်းၼႆႉ ပီႈတေလႆႈမိူဝ်းယူႇယဝ်ႉ။ ၼွင်ႉႁွမ်ၵေႃႈထႃႈပီႈၼႃႇ။ ၸူဝ်ႈပီႈဢမ်ႇပႆႇႁွတ်ႈၶိုၼ်းမႃးၼႆႉ ၼွင်ႉႁွမ်ယႃႇၼႅတ်ႈၵႂႃႇတၢင်းလႂ် ယႃႇၼႅတ်ႈပႆတၢင်းလႂ်ၼႃႇ။ ပီႈတၢင်းမိူဝ်းတၢင်းသူးတွင်း မွင်းႁႂ်ႈႁႃးပီႈၼွင်ႉ ၸိူဝ်းလႆႈၶိုၼ်းၶႂ်ႈၵၼ်ဝႆးဝႆးသေၵမ်းၼႆ မိူဝ်းၵွၼ်ႇၼႃႇ ၼွင်ႉႁွမ် ပီႈမိူဝ်းၵွၼ်ႇၼႃႇ။